ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢၼ်ႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈလူဝ်ႇၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ။ လႅပ်ႈတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼႂ်းဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ပၢႆ ၶဝ်ႈပဵၼ်ဢွၵ်ႇ လူႉပွင်း ၵိူတ်ႇလႅပ်ႈပၢႆ ၼႆႉ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆ ၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်း ဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႈႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ၼႆႉ ႁဝ်းပေႃးမေႃပွႆႇၽႃႈဝၢင်းဝႃႈပဵၼ်ဢၼတ်ႉတၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉတိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ၼီႈတူၺ်းယၢပ်ႇၶိုၼ်း ၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉ ဢမ်ႇဝူၼ်ႉသင်။ ဢၼ်မၼ်းဝူၼ်ႉတၢင်းလင်ပူၼ်ႉမႃးၼၼ်ႉ မိူၼ်ၼင်ႇၵူၼ်းတၢႆ၊ ဢၼ်တီႈမၼ်းဝူၼ်ႉတၢင်းၼႃႈၼၼ်ႉ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆႉ သမ်ႉမိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆႉ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈၸႂ်ၼၼ်ႉ ႁဝ်းဢမ်ႇထိင်းလႆႈၼင်ႇၵဝ်ႇ။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ ၸႂ်တီႈဢၼ်ထၢင်ႇမႃးဝႆႉသေႇသေႇဝႃႈ ပဵၼ်ၸႂ်ႁဝ်းဢိူဝ်ႈ ဢၼ်ဝႃႈၼၼ်ႉၼႆႉၵေႃႈ ဢမ်ႇၸႂ်ႈၼႆႉ၊ မၼ်းပဵၼ်ဢၼတ်ႉတၼႆႉ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယိမ်ႉယိမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၼႆႉ ဢမ်ႇၵူဝ်၊ သုၶပေႃႇမႃးၼႆႉ ဢမ်ႇၸူမ်း၊ ဢုပဵၵ်ႉၶႃပေႃႇမႃးၼႆႉ ဢမ်ႇၶၢၼ်ႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၵေႃႈ ယႃႇပေမျၢတ်ႈၸူမ်း၊ ဢုပဵၵ်ႉၶႃပေႃႇမႃးၵေႃႈ ၼႆႉၵေႃႈ ယႃႇပေၶၢၼ်ႉတိူဝ်ႉ။ ၵွပ်ႈဝႃႈ တုၵ်ႉၶၼၼ်ႉၼႆႉၵေႃႈ ဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ၊ သုၶၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၼၼ်ႉ သင်ဝႃႈႁဝ်းၵိူတ်ႇမႃး တင်ႈတႄႇႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် ယဝ်ႉၵေႃႈ တေႃႇၼႆႉ တေႃႇထိုင်ၵႂႃႇတၢင်းၼႃႈၼၼ်ႉ မၼ်းၵေႃႈတိတ်းၸပ်းၵပ်းလွင်ႈတူဝ် လွင်ႈၸႂ် လွင်ႈဝေႇတၼႃႇ။ ပေႃးတေၽႄတိုၼ်းတိုၼ်းၼႆၵေႃႈ တိတ်းၸပ်းလွင်ႈၶၼ်ႇထႃႇႁႃႈပိူင် ယိုတ်းယၢပ်ႇၵပ်းမၼ်းဝႆႉဝႃႈ ပဵၼ်ႁဝ်းမီးႁဝ်း။ တီႈတႄႉၼႆႉ မၼ်းပဵၼ်ၶိူင်ႈ တႃႇတေဢွၼ်ႁဝ်းၵႂႃႇ။ ဝႃႈၵႃႈမၢင်ၵမ်းၼမ်ၼႆႉ ႁဝ်းဢွၼ်မၼ်းၵႂႃႇတၢင်းၽိတ်းၼၼ်ႉၼႃႇ မၼ်းၵေႃႈလႆႈၶွင်ၽိတ်းယူႇတိၵ်းတိၵ်း ဢမ်ႇပူၼ်ႉႁေပွၵ်ႈၼၼ်ႉၼႃႇ။ သဵၼ်ႈတၢင်းတႃႇတေဢွၼ်ႁႂ်ႈပေႃးပူၼ်ႉလႆႈ ၼႂ်းသင်ႇသႃႇရႃႇဝူတ်ႉတုၵ်ႉၶၶၢၼ်ၸႂ်ၼၼ်ႉ မၼ်းဢွၼ်ႁဝ်းပၼ်ယူႇၼႂ်းသၸ်ႉၸဝလႃႇတင်းမူတ်းၼႆႉ မေႃဢွၵ်ႇပူၼ်ႉမၼ်းလႆႈႁေပွၵ်ႈ ပၼ်ႇၵႂႃႇပၼ်ႇမႃး ၵွပ်ႈပိူဝ်ႈသင် ပဵၼ်ငဝ်ႈဢၵျွင်းမၼ်းလႃႇၼႆႉ ၵွပ်ႈပိူဝ်ႈဢဝိၸ်ႉၸႃႇ ၵွပ်ႈပိူဝ်ႈတၼ်ႇႁႃႇ ဢဝိၸ်ႉၸႃႇၼၼ်ႉ ႁူမ်ႇႁပ်ႉတပ်ႉဝႆႉ ၽတူ ၶွင်သတ်ႉတဝႃႇတင်းမူတ်းတင်းသဵင်ႈ မၼ်းႁႄႉဝႆႉၵူႈၽၢႆႇၵူႈပၢႆး မၼ်းၶႂ်ႈဢွၵ်ႇလႃးလႃးၼၼ်ႉၼႃႇ မၼ်းဢွၼ်ႁဝ်းပၼ်ႇတူင်ႇ ၵွပ်ႈပိူဝ်ႈဢဝိၸ်ႉၸႃႇၼၼ်ႉ မၼ်းႁူမ်ႇႁပ်ႉတပ်ႉဝႆႉ ၽတူတႃႇႁဝ်းတေ ၽုၺ်ႇလႆႈဢွၵ်ႇၵႂႃႇၼၼ်ႉ သင်ဝႃႈ ပေႃးတေႃႇတႄႉႁၼ်မႃး ၼိုင်ႈဢိတ်းၼိုင်ႈဢေႇ လွင်ႈတၢင်းႁၼ်မၢၼ်ႇမႅၼ်ႈမႃး ၶဝ်ႈမႃးၼိုင်ႈၵႅပ်ႉၼိုင်ႈၵမ်းၼႆၵေႃႈ မၼ်းပေႃးၶိုင်ပွင်ၵၢၼ်ဝႆႉၼႃႇ ႁႂ်ႈလႆႈမၼ်းပေႃးလီ တပ်ႉႁႂ်ႈမၼ်းၼႅၼ်ႈမၼ်းၼႃၼၼ်ႉ ႁႂ်ႈမၼ်းပေႃးဢမ်ႇၸၢင်ႈၽုၺ်ႇလုမ်းလုမ်းလႃးလႃးၼၼ်ႉ မၼ်းႁႃၵူႈၽၢႆႇၵူႈပၢႆး ဢၼ်ၸၢမ်းၵေႃႈ ၸၢမ်း ႁဵတ်းပၼ်ဢႃႈ၊ ဢၼ်သေႃးၼႆႉၵေႃႈ ႁဵတ်းပၼ်ၵူႈၸိူဝ်ႉၵူႈလွင်ႈဢႃႈ။ မၼ်းႁူမ်ႇႁပ်ႉတပ်ႉဝႆႉ ၵူႈၽၢႆႇၵူႈပၢႆး။ လႄႈ ပေႃးတေဢမ်ႇၸၢင်ႈပိုတ်ႇ ပေႃးဢၼ်ၼၼ်ႉ တေၵႂႃႇပိုတ်ႇဝႆႉၼႆ မၼ်းတေႃႈတႄႉ တေလႅင်းမႃးၼႆၵေႃႈ ပေႃးမီးၵူၼ်းမႃးမွၵ်ႇ ယႃႇပေၶႂ်ႈဢွၵ်ႇ ယႃႇပေၶႂ်ႈၵႂႃႇ မၼ်းမီးသင်ၼႆ ယူႇတီႈလႂ်တိၵ်းတိၵ်းဢႃႈ ယူႇၵႂႃႇတၢင်းလႂ်ဢႃႈ ယၢမ်ႈပႆႇၸွတ်ႇတိူဝ်ႉ ၼႂ်းသၸ်ႉၸဝလႃႇၼႆႉ မၼ်းမီးတီႈလႂ် ဢၼ်ပျေႃႇလိူဝ် သတ်ႉတဝႃႇ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈဢဝိၸ်ႉၸႃႇၼၼ်ႉ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းၼၼ်ႉ မၼ်းဢဝ်ၵူႈၽၢႆႇၵူႈပၢႆး မၼ်းသေႃႇသူၼ်းၵူႈၽၢႆႇၵူႈပၢႆး။ လိူဝ်သေၼၼ်ႉမႃးၼႆႉ တၼ်ႇႁႃႇႁဝ်းမတ်ႉဝႆႉထႅင်ႈ ၵူဝ်ႁဝ်းဢမ်ႇယုမ်ႇ ၵူဝ်ႁဝ်းၶႂ်ႈဢွၵ်ႇ ၼႂ်းဢၼ်ၼႆႉ ဢလူဝ်ႇၵၢင်ၸႂ် ၶွင်သတ်ႉတဝႃႇ ၼႂ်းဢၼ်ၼႆႉ လူဝ်ႇၵၢင်ၸႂ်ၶွင်ၵိလေႇသႃႇၼၼ်ႉ မၼ်းၵေႃႈၽုၵ်ႇႁဝ်းဝႆႉ ၵူႈၽၢႆႇၵူႈပၢႆး။ မိူဝ်ႈတူဝ်ႁဝ်းၵူၺ်းတႄႉၵေႃႈ မၼ်းဢၢပ်ႈတေဢွၵ်ႇငၢႆႈ မၼ်းဢမ်ႇမီးသင်မႃးတိတ်းၸပ်းၵပ်းလူး။ မိူဝ်ႈႁဝ်းမီးႁင်းၵူၺ်းတႄႉ ပေႃးလႆႈမီးသင်ၼမ်တႄႉ ၵေႃႈလႆႈ မၼ်းၵေႃႈပၼ်ႁႅင်းႁဝ်းၵူႈၸိူဝ်ႉၵူႈလွင်ႈဢႃႈ။ ပၼ်ႁဝ်းမီးႁေႃမီးႁိူၼ်း ပၼ်ႁဝ်းမီးလူတ်ႉမီးၵႃး ပၼ်ႁဝ်းမီး ဢုတ်ႉၸႃႇရတၼႃႇ ပၼ်ႁဝ်းမီးလုၵ်ႈမီးမေး ပၼ်ႁဝ်းမီးၽူဝ်မီးလၢၼ်မီးလႅၼ် ၸိူင်ႉၼႆ။ ၼၼ်ႉၵေႃႈလႄႈ ပေႃးတေဢမ်ႇၸၢင်ႈၼိုင်ၸၢင်ႈတူင်ႉၼႆ မၼ်းမတ်ႉဝႆႉ ၵူႈၽၢႆႇၵူႈပၢႆး မတ်ႉၶႃ မတ်ႉမိုဝ်း မတ်ႉတူဝ် မတ်ႉဝႆႉ ၵူႈၽၢႆႇၵူႈပၢႆး ႁႂ်ႈႁဝ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၵႂႃႇ တိတ်းၸပ်းၵပ်းဝႆႉ။ ပေႃးႁဝ်းတေမိူဝ်းၼႆၵေႃႈ ၸွင်ႇဝႃႈ ပေႃးႁဝ်းတေႁဵတ်းၵၢၼ်တၢင်းလီၼၼ်ႉ ႁဝ်းၵေႃႈဝူၼ်ႉတူၺ်းလီလီ မီးၽႂ်တူၺ်းႁိူၼ်းၵဝ် လုၵ်ႈၵဝ်ပႆႇပႄႉတူဝ်တိူဝ်ႉ မီးၽႂ်တူၺ်းလၢၼ်ႉတူၺ်းသႅင်ႇ မီးၽႂ်ပႂ်ႉႁိူၼ်းပၼ် ၶဝ်လူဝ်ႇပဵၼ် ၶဝ်လူဝ်ႇႁဵတ်းလူဝ်ႇႁႃ မႆႈၸႂ်လုၵ်ႈယူႇ မႆႈၸႂ်လၢၼ်ယူႇၼႆ။ ထၢင်ႇဝႃႈလုၵ်ႈယဝ်ႉ ႁမ်ႉပႆႇယဝ်ႉ ပေႃးမီးလၢၼ်မႃးၵေႃႈ သမ်ႉလူဝ်ႇမႆႈၸႂ်လၢၼ်ၼႆ လူဝ်ႇတူၺ်းလၢၼ် လူဝ်ႇတူၺ်းလႅၼ် ပေႃႈမႄႈၵေႃႈႁဵတ်းၵၢၼ်မိူင်းၵႆ ဢဝ်လုၵ်ႈဢဝ်လၢၼ်ၽၢၵ်ႇဝႆႉပၼ်ႁဝ်းၸိူင်ႉၼႆ ႁဝ်းသမ်ႉလူဝ်ႇလႆႈလူမ်းလႃး လူဝ်ႇလႆႈတူၺ်း။ ၼႆႉ မၼ်းပဵၼ်ၶိူင်ႈၽုၵ်ႇမတ်ႉႁဝ်းဝႆႉ တၼ်ႇႁႃႇ မတ်ႉႁဝ်းဝႆႉ ပေႃးႁဝ်းပေႃးတေဢမ်ႇၸၢင်ႈၼိုင်ၼၼ်ႉ တိုၼ်းႁူႉဝႃႈ မၼ်းမီးၶိင်ႇမီးၶၢဝ်းမီးယၢမ်းဢႃႈ ပေႃးမတ်ႉဝႆႉ လွင်ႈတၢင်းတၢၼ်ႇယူဝ်းသိၼ်ႇ လွင်ႈတၢင်းၸႂ်ၼွင်ႇတႃႉ တိတ်းၸပ်းၵပ်း လွင်ႈၵေႃႉလွင်ႈသဵဝ်ႇ လွင်ႈပီႈလွင်ႈၼွင်ႉ လွင်ႈလုၵ်ႈလွင်ႈလၢၼ် လွင်ႈႁေႃလွင်ႈႁိူၼ်း လွင်ႈဢုတ်ႉၸႃႇၶူဝ်းၶွင် လွင်ႈတီႈလွင်ႈတၢင်းၸိူဝ်းၼႆႉ ၼႆႉမၼ်းမိူၼ်ၼင်ႇၶိူင်ႈ တီႈမတ်ႉႁဝ်းဝႆႉ မၼ်းၵေႃႈ ပီႈၵေႃႈဢမ်ႇၵႃးၼႆႉ မတ်ႉႁဝ်းဝႆႉ ၼင်ႇႁိုဝ်ႁဝ်းတေဢမ်ႇၵႆႉၵႆႉၵႂႃႇၽီၽတူၼႃႇ။ မၼ်းတၢၼ်ႇၼၼ်ႉၼႃႇ ၵိလေႇသႃႇၼႆႉ မၼ်းၶိုင်ပွင်ၵၢၼ်ၼႆႉ ႁဝ်းဢမ်ႇတၼ်းႁူႉတူဝ်။ သင်ဝႃႈ ၵၢၼ်ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်ပုၼ်ႈတႃႇ တႃႇတေၽီၽတူ တီႈဢၼ်ႁဝ်းပၼ်ႇယူႇမႃးၼႂ်းသင်ႇသႃႇရႃႇ ယၢဝ်းၼၢၼ်း မီးမိူဝ်ႈဢွၵ်ႇပူၼ်ႉမၼ်းလႆႈပွၵ်ႈ ပေႃးႁႃလႆႈဢွၵ်ႇဢွၵ်ႇ မၼ်းၵေႃႈၶိုင်ပွင်ၵၢၼ်တႃႇတေမတ်ႉႁဝ်းဝႆႉသေႇသေႇ မတ်ႉဝႆႉၵူႈၽၢႆႇၵူႈပၢႆးၼၼ်ႉလႄႈ ႁဝ်းပေႃးတေဢမ်ႇဢွၵ်ႇၼႂ်းဢၼ်ၼႆႉ ၼႂ်းလွင်ႈတၢင်းဢလူဝ်ႇၶွင်မၼ်းၼႃႇ။ မၼ်းမိူၼ်ၸိူင်ႉၼၼ်ၼင်ႇၵဝ်ႇ ၵၢၼ်ႁဝ်းမႃးႁဵတ်းၵၢၼ်တြႃး ၵၢၼ်တႃႇတေဢွၵ်ႇ တႃႇတေမီးလွင်ႈတၢင်းၶတ်းၸႂ်လႄႈ ႁဵတ်းပုၼ်ႈတႃႇသုၼ်ႇတူဝ်ၸႂ်ၸဝ်ႈၵဝ်ႇၼႆႉ မူၼ်ႈတူၺ်းလီလီဢေႃႈ။ တိုၼ်းပီတိုၼ်းပီ တိုၼ်းလိူၼ်တိုၼ်းလိူၼ်ၵေႃႈ ပၼ်ႇယူႇၸိူင်ႉၼၼ်ၼႃႇ။ ယဝ်ႉ တူဝ်တၼ်း တၼ်းလင်ပူၼ်ႉမႃး တင်ႈတႄႇႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ် ယဝ်ႉၵေႃႈ တေႃႇၼႆႉ တေႃႇထိုင်တၢႆဢႃႈ ထိုင်ၵႂႃႇထႅင်ႈလၢႆလၢႆၸၢတ်ႈၵေႃႈ ပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးပွင်ႇၸႅင်ႈလႅင်းသႂ်လီလီ။ ဢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺုတၺၢၼ်ႇမၼ်းၼၼ်ႉ ပုၼ်ႈတႃႇ တႃႇတေပိုတ်ႇၽၵ်းတူ ႁႂ်ႈႁဝ်းပေႃးႁၼ်တၢင်းၼွၵ်ႈဝႃႈ မၼ်းမီးမွၵ်ႈၵႃႈႁိုဝ် မၼ်းၶႅမ်ႉပေႃးမွၵ်ႈၵႃႈႁိုဝ် ၼင်ႇႁိုဝ်လႄႈ ၸိူၵ်ႈဢၼ်တီႈမၼ်းမတ်ႉႁဝ်းဝႆႉသေႇသေႇၼႆႉ ၼင်ႇႁိုဝ်လႄႈ မၼ်းတေၵႄႈလိတ်ႈဢွၵ်ႇမႃး ပေႃးသဵင်ႈသဵင်ႈ ၼင်ႇႁိုဝ်လႄႈ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ တေတႅၵ်ႇလႅဝ်ၵႂႃႇၼၼ်ႉ ပေႃးႁဝ်းဢမ်ႇႁူႉၸၵ်းၽုၺ်ႇၽတ်ႉတူ ပိုတ်ႇလႅင်းတူၺ်းလႄႈသင် ဢမ်ႇႁူႉၸၵ်းၵႄႈၸိူၵ်ႈ ဢၼ်တီႈႁဝ်းမီးလွင်ႈတၢင်းတၢၼ်ႇယူႇသေ မီးလွင်ႈတၢင်းၸႂ်ဢွင်ႇၼွင်ႇတႃႉ ၸႂ်တိတ်းၸႂ်ၸပ်းၸႂ်ပႅၼ်ႇဝႆႉယူႇၼၼ်ႉၼႆႉ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇၼၼ်ႉ ဢမ်ႇယွမ်းပိုတ်ႇၼၼ်ႉ ဢၼ်ဢမ်ႇယွမ်းပိုတ်ႇၽတ်ႉတူၼၼ်ႉ ႁွင်ႉဢဝိၸ်ႉၸႃႇ မၼ်းပိၵ်ႉၽတ်ႉတူဝႆႉသေႇသေႇ။ တၼ်ႇႁႃႇမတ်ႉဝႆႉတိၵ်းတိၵ်း ဢမ်ႇယွမ်းၵီႈ ၸိူၵ်ႈတၼ်ႇႁႃႇ။ တၼ်ႇႁႃႇၼႆႉ မၼ်းပဵၼ်ၵႂၢမ်းယိုတ်းမၼ်ႈ ထိုဝ်မၼ်း မေႃပွႆႇမေႃၽႃႈမေႃဝၢင်း လႅင်ႇဢဝ်ဝႆႉတိၵ်းတိၵ်း ၵဵပ်းဢဝ်ဝႆႉတိၵ်းတိၵ်း မေႃဢဝ် ပွႆႇဢဝ်ၽႃႈ လႅၵ်ႈၵႂႃႇၵူႈၽၢႆႇၵူႈပၢႆး လႅၵ်ႈၵႂႃႇၵူႈဝၢၼ်ႈၵူႈမိူင်း လႅၵ်ႈၵႂႃႇၵူႈတီႈၵူႈတၢင်း လႅၵ်ႈၵႂႃႇၵူႈဝတ်ႉၵူႈဝႃး။ တွၼ်ႈၼၼ်ႉ ႁဝ်းမႃးၼင်ႈတြႃးတီႈဝတ်ႉၼႆႉ ႁဝ်းၵေႃႈယင်းၸႂ်တိတ်းယူႇ ၼၼ်ႉၼႃႇ မၼ်းတၢၼ်ႇၼၼ်ႉၼႃႇ ႁႅင်းၵႂၢမ်းယၢင်ႇမၼ်းၼႃႇ မၼ်းၸႂ်ႈၶွင်ငၢႆႈငၢႆႈ။ ဢၼ်လႂ်ႁဝ်းၶႂ်ႈၸၢမ်းၶႂ်ႈၸိမ်း မၢင်ၽဝ်ႇမၢင်ပွၵ်ႈ ႁဝ်းၵိူတ်ႇသင်ႇဝေႇၵၼႆႉ ၶႂ်ႈမိူဝ်းၵေႃႈမိူဝ်း မိူဝ်းၵေႃႈမိူဝ်း မၼ်းဢမ်ႇဢွၼ်ႁဝ်းထိုင်တီႈထိုင်တၢင်းလႆႈ။ သင်ဝႃႈ ပေႃးႁဝ်း မိူဝ်ႈလႂ်ႁဝ်းဢမ်ႇပွင်ႇၸႅင်ႈလႅင်းသႂ် ဢၼတ်ႉတလီလီ ၼႆၵေႃႈ မၼ်းတေပဵၼ်ဢတ်ႉတ ႁဵတ်းႁၢင်ႈသၢင်ႈပွင်တိၵ်းတိၵ်း။ သင်ဝႃႈ ဢၼ်ၵၢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ဢၼတ်ႉတၼႆႉ ႁဝ်းပွင်ႇၸႅင်ႈလႅင်းသႂ် ၶိုဝ်းႁဝ်းပေႃးတိုၼ်ႇႁူႉတူဝ်ဝႆႉဝႃႈ ဢၼ်တီႈမၼ်းႁူမ်ႇႁပ်ႉတပ်ႉဝႆႉႁဝ်းၼၼ်ႉ ၵွပ်ႈပိူဝ်ႈႁဝ်းတိတ်းဝၢၼ်ႈတိတ်းမိူင်း တိတ်းတီႈယူႇတီႈသဝ်း တိတ်းဝႃႈ ပဵၼ်ႁဝ်းမီးႁဝ်း ၶႅမ်ႉၼႃႇဢေႃႈဝႃႈ ပေႃးယဝ်ႉဝႃႈ ၶႃႈၼႆႉၵေႃႈ တၢင်းလီၵေႃႈႁဵတ်းလႆႈ ၶႃႈၼႆႉၵေႃႈ ၵိူတ်ႇမႃးၵေႃႈႁဵတ်းလီယူႇသေႇသေႇလူး။ ၼႆႉမၼ်းပဵၼ်ၶိူင်ႈ ၼႃႇ လႄႈႁဝ်းပေႃးတေဢမ်ႇဢွၵ်ႇ ၼႂ်းၼႆႉ ၼႂ်းတူဝ်သတ်ႉတဝႃႇၼႆႉ ၼႂ်းသတ်ႉတဝႃႇလႃႇၼႆႉ ႁိုင်ပေႃးပၼ်မူၼ်ႈဝႆႉသေႇသေႇၼၼ်ႉ မၼ်းၵေႃႈၶိုင်ပွင်ၵၢၼ်ႁူႉၸိူဝ်ႉၵူႈလွင်ႈ။ ပေႃးမိူဝ်ႈလႂ် ပေႃးႁဝ်းပူၼ်ႉဢွၵ်ႇၵႂႃႇၼႆႉ မၼ်းပိူင်ႈၵၼ်ၽႃႉလႄႈၼႆႉၼႃႇ။ မၼ်းမိူၼ်ၼင်ႇဢၼ်ႁဝ်းႁဵတ်းမႃး ဢရသႃႇမၼ်းၼႆႉ မၼ်းပိူင်ႈၵၼ်ၼႃႇ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈထူပ်းယၢမ်ႈၺႃးၼႆႉ ႁဝ်းၸင်ႇတေႁူႉမႃး ၼမ်ႉတႃပေႃးၶႂ်ႈတူၵ်းဢႃႈ။ ပေႃးႁႆႈလႆႈၵေႃႈ ပေႃးႁႆႈဢႃႈ။ ႁႆႈလႄႈတူၵ်း ယွၼ်ႉဢၼ်တီႈႁဝ်းႁူႉသၽေႃး ဢေႃႈ တီႈတႄႉမၼ်းယွၵ်ႇလႅၼ်ၵဝ်ၼႆႉ ပၼ်ဢွၼ်ႁႂ်ႈၵဝ်ပၼ်ႇ ၵဝ်ၵေႃႈသမ်ႉၸွမ်းမၼ်းၼႆလႄႈ ဢဝ်မၼ်းဝႃႈၼႆတိၵ်းၼႆႉ။ ၵဝ်ပေႃးဢမ်ႇႁူႉၸၵ်းပိုတ်ႇ ၽၵ်းတူငဝ်းလႅင်း တႃႇတေဢွၵ်ႇၵႂႃႇတၢင်းၼႃႈ။ မိူၼ်ၼင်ႇၶဵတ်ႇ ယဵၼ်ယူႇၼႂ်းၼမ်ႉဝေႃႇၼၼ်ႉၼေႃႈ။ မၼ်းၵေႃႈဝႃႈ ၼမ်ႉဝေႃႇမၼ်းၼႆႉ ၵႂၢင်ႈၼႃႇဝႃႈ ၶႅမ်ႉၼႃႇဝႃႈ ပၼ်ႇယူႇၼႂ်းၼမ်ႉဝေႃႇမၼ်းၼၼ်ႉၼႃႇ။ မၼ်းၵေႃႈဝႃႈ မၼ်းၵႂၢင်ႈၼႃႇဝႃႈ ထၢင်ႇႁၢင်ႈလူၺ်းလႆႈလီလီဢႃႈ။ မၼ်းယူႇၼႂ်းၼမ်ႉဝေႃႇၼၼ်ႉ မီးၼမ်မူတ်းလူး တီႈဢၼ်ႁဝ်းၵဵပ်းၼမ်ႉဝႆႉၸိူဝ်းၼၼ်ႉ ပဵၼ်ၶဵတ်ႇၸိူဝ်းၼၼ်ႉယူႇ မၼ်းၵေႃႈပျေႃႇယူႇ ပဵၼ်ဢီႇႁူၵ်းၸိူဝ်းၼၼ်ႉ လိုၵ်ႉယူႇ မၼ်းၵေႃႈပျေႃႇၸွမ်းမၼ်းၸိူဝ်းၼၼ်ႉၼႃႇ ဢမ်ႇယွမ်းၽၢတ်ႇၵႂႃႇလႆႈ။ ၵမ်းၼႆႉ ထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ၼမ်ႉၽူၼ်သမ်ႉတူၵ်းႁႅင်း ၼမ်ႉသမ်ႉၼွင်း ဢဝ်ၼမ်ႉဝေႃႇၼၼ်ႉတႅၵ်ႇ။ ပေႃးၼမ်ႉဝေႃႇတႅၵ်ႇယဝ်ႉၼႆႉ မၼ်းၵႂၢင်ႈၼႃႇၼႃႇ။ ဢၼ်ၵႂၢင်ႈၼႂ်းၼမ်ႉဝေႃႇၼႆႉ ႁႃလႆႈဝႃႈဢမ်ႇမီးယဝ်ႉ ပေႃးၼမ်ႉၼွင်းမႃး။ ဢလူဝ်း တီႈတႄႉၼႆႉ ဢၼ်ၵႂၢင်ႈဢၼ်ယႂ်ႇၼႆႉ ၼႆႉမီးတႄႉမီးၼႃႇလူးၼႆႉ ၵေႃႈထၢင်ႇဝႃႈ မီးမွၵ်ႈၶႃႈၼႆႉၵူၺ်းၼႃႇ တီႈတႄႉၼႆႉ မၼ်းၵႂၢင်ႈၼႃႇလူးၼႆႉ။ ပွင်ႇဝႃႈ မဵဝ်းၵူၼ်းမဵဝ်းၶဵတ်ႇၼၼ်ႉၼႆႉ ပေႃးမၼ်းလႆႈၵႂၢင်ႈလႆႈၶႂၢင် မၼ်းထၢင်ႇႁၢင်ႈ ၵႂႃႇထၢင်ႇႁၢင်ႈ ၵႂႃႇထၢင်ႇႁၢင်ႈပႆလီ ပိူၼ်ႈႁွင်ႉဝႃႈ မၼ်းလွတ်ႈလႅဝ်းၵွၼ်းၶေႃလီ မၼ်းဢမ်ႇမီးဢၼ်ႁႄႉႁပ်ႉတပ်ႉဝႆႉ။ ၸႂ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ။ တီႈဢၼ်မၼ်းၶင်ဝႆႉ ၼႂ်းၶၢဝ်းယၢမ်းႁိုင်ၼႆႉ မၼ်းၶင်မႃးႁိုင်ၼႃႇလူး၊ ၶင်ယူႇၸွမ်းၼႆႉ တီႈတႄႉ တိတ်းၼၼ်ႉတိတ်းၼႆႉ ပဵၼ်ဢၼ်ၵဝ်ႇဢၼ်လဵဝ် တိၵ်းတိၵ်းၼႆႉၼင်ႇၵဝ်ႇ၊ မၼ်းဢမ်ႇၸႂ်ႈပဵၼ်မႂ်ႇသင်။ ဢၼ်ႁဝ်းတိတ်းၸပ်းၵပ်းၼၼ်ႉ မၼ်းဢမ်ႇၸႂ်ႈလွင်ႈဢၼ်မႂ်ႇသေဢိတ်း၊ မၼ်းပဵၼ်လွင်ႈဢၼ်ၵဝ်ႇမူတ်းမူတ်းၵူၺ်း။ ၵူၺ်းၵႃႈ မၼ်းၵေႃႈ ပဵၼ်ၵႂႃႇပဵၼ်မႃး၊ ပဵၼ်ၵႂႃႇတီႈတုၵ်ႉၶၽွင်ႈ၊ ပဵၼ်မႃးတီႈသုၶၽွင်ႈ၊ ပဵၼ်ၵႂႃႇပဵၼ်ဢုပဵၵ်ႉၶႃႇၽွင်ႈ ၸိူဝ်းၼႆႉ၊ ပဵၼ်ၵႂႃႇတီႈဢၵုသူဝ်ႇၵၢမ်ႇၽွင်ႈဢေႈ၊ ၵမ်းၽွင်ႈယဝ်ႉၵေႃႈ ပဵၼ်ၵႂႃႇတီႈၵုသူဝ်ႇၽွင်ႈဢေႈ၊ ၵမ်းၽွင်ႈယဝ်ႉၵေႃႈ ပဵၼ်ၵႂႃႇတီႈၵၢမ်ႇဢမ်ႇၶၢဝ်ဢမ်ႇလမ်ဢေႈ။ ႁိုင်ႁိုင်လႆႈၸိမ်းၼိုင်ႈပွၵ်ႈၵူၺ်းၼၼ်ႉ ၵၢမ်ႇၶၢဝ်ဢမ်ႇလမ်ၼၼ်ႉ။ ပေႃးမိူဝ်ႈလႂ် လူၵ်ႈၵမ်ႇၽႃႇပႆႇတႅၵ်ႇၼၼ်ႉ ပႆႇလႆႈၸိမ်းတိူဝ်ႉ၊ တႃႇတေႁွတ်ႈထိုင်မိူင်းသၢင်ၼႆႉ ပႆႇမီးတိူဝ်ႉ။ ပၼ်ႇတူင်ႇၼႂ်းလေႃးၵၼႆႉ။ ပေႃးမိူဝ်ႈလႂ် လူၵ်ႈပိူၼ်ႈတေတႅၵ်ႇယဝ်ႉၼႆႉ ၵွပ်ႈပိူဝ်ႈပိူၼ်ႈၵူဝ်ၵူၼ်းမီးယဝ်ႉၼႃႇ။ မၼ်းပႆႇတိုၼ်ႇႁၢၼ်ၵူဝ်ႁႄၵၼ် တူဝ်ၵူၼ်းၼႆႉယူႇ လူင်တူဝ်လုမ်းၶိင်း ဝႃႈပဵၼ်ၽီပဵၼ်သၢင် ဝႃႈပဵၼ်ၵူၼ်းၼႆႉၵေႃႈ မၼ်းၵေႃႈယူႇ ၽႂ်ယူႇ မၼ်းၵႂႃႇၸိူင်ႉၼၼ်ၼၼ်ႉၼႃႇ မၼ်းပိုတ်ႇၵႂၢင်ႈၼၼ်ႉၼႃႇ။ ၵမ်းၼႆႉ ထိုင်ဝႃႈ လူၵ်ႈၵမ်ႇၽႃႇၼႆႉ တေတႅၵ်ႇယဝ်ႉၼႆ သူတေဢွၼ်ၵၼ်ၵူဝ် တူဝ်လုမ်ႈၾႃႉ။ မိူင်းၽီၵေႃႈၵူဝ် မိူင်းသၢင်ၵေႃႈၵူဝ်ဢႃႈ။ တၢင်းၽဝ်မႆႈမၼ်းၼႃႇ မၼ်းတေမႆႈမူတ်းယဝ်ႉၼႃႇ။ ဢမ်ႇမီးၽႂ်ဢမ်ႇၵူဝ် ၸင်ႇတေဢမ်ႇၶၢမ်ႇႁႅမ်ၵၼ်မႃး မိူဝ်ႈၶၢဝ်းယၢမ်းၼၼ်ႉၼႃႇ။ ၸင်ႇတေဢွၼ်ၵၼ်ႁဵတ်းလွင်ႈတၢင်းလီလႄႈ ႁဵတ်းသမထၽႃႇဝၼႃႇ ႁွတ်ႈထိုင်မိူင်းသၢင်ႁႂ်ႈသဵင်ႈ။ တေႃႈတႄႉ ႁိုင်ၵမ်ႇၽႃႇတေတႅၵ်ႇမိူဝ်ႈလႂ် ႁဝ်းတေပဵၼ် ႁဝ်းၸင်ႇတေပဵၼ်သၢင်မိူဝ်ႈၼၼ်ႉ။ တႄႇပေႃးမိူၼ်ၼင်ႇႁဝ်း ႁဝ်းဢႃႈ တႄႇပေႃးမိူၼ်ၼင်ႇဢၼ်ပိူၼ်ႈပဵၼ်ၼေႃႇဢလွင်း ပဵၼ်ၸဝ်ႈပႃႇရမီႇ ၸဝ်ႈတႃႇတေၵျၢင်ႉတိုဝ်းၵမ် ဢထိထၢၼ်ႇဝႆႉဝႃႈ တႃႇတေပဵၼ်ၽြႃးပဵၼ်ၸဝ်ႈ တေလႆႈပဵၼ်မၢၼ်ႇမၢၼ်ႇ လႆႈပျၢတ်ႈတဵၵ်းဝႆႉယဝ်ႉ။ ဢၼ်ၼၼ်ႉတႄႉၵေႃႈ ပိူၼ်ႈမီးယဝ်ႉတႄႉၵေႃႈ ပိူၼ်ႈၵေႃႈႁူႉသဵၼ်ႈတၢင်း ႁဵတ်းတႄႉၵေႃႈလႆႈတႄႉ ႁဵတ်းၸဝ်ႈမျၢတ်ႈၵေႃႈမျၢတ်ႈတႄႉ လႆႈပဵၼ်သၢင်တႄႉ လႆႈဢၽိၺ်ႇၺႃႇတႄႉ။ မိူၼ်ႁဝ်းဢႃႈ ပေႃးမႃးတႅၵ်ႈၼႆႉ မၼ်းဢမ်ႇၸႂ်ႈ မၼ်းဢမ်ႇမျၢတ်ႈလႆႈ ႁဵတ်းသိုဝ်ႈၵေႃႈႁဵတ်းဢႃႈ မၼ်းဢမ်ႇမျၢတ်ႈလႆႈ။ မၼ်းပဵၼ်ဢၼ်တႅၵ်ႈမၼ်းၵူၺ်းၼႃႇ မၼ်းပဵၼ်ဢၼ်တႄႉ။ ပေႃးမိူဝ်ႈလႂ်လႄႈ ၵမ်ႇၽႃႇတေတႅၵ်ႈ မၼ်းၵေႃႈမႅၼ်ႈလႃႈၼႃႇ။ မၼ်းမီးၵူၼ်းယဝ်ႉၼႃႇ ပေႃးတေဝႆႉၵေႃႈ ၵႃႈၵၢၼ်လႆႈႁဵတ်းဢဝ် ဢမ်ႇႁဵတ်းၵေႃႈဢမ်ႇလႆႈၼႃႇ။ ပိူၼ်ႈႁဵတ်းၵၼ်တင်းဝၢၼ်ႈတင်းမိူင်းၼႃႇ။ ႁဝ်းဢမ်ႇႁဵတ်းၵေႃႈဢမ်ႇလႆႈလူး ဢၼ်ၼမ်ပေႉ ဢၼ်လႂ်ၼမ် ဢၼ်ၼၼ်ႉပေႉၼၼ်ႉၼႃႇ တၢင်းလီၼမ်ၵေႃႈပေႉ တၢင်းဢမ်ႇလီၼၼ်ႉၼႃႇ။ ပိူၼ်ႈဢွၼ်ၵၼ်ႁဵတ်းတင်းဝၢၼ်ႈတင်းမိူင်း ဢွၼ်ၵၼ်ႁဵတ်းတင်းဝၢၼ်ႈတင်းၶူင်ႇ ဢွၼ်ၵၼ်ႁဵတ်းတင်းလူၵ်ႈၵမ်ႇၽႃႇ ႁဝ်းသမ်ႉၵႂႃႇႁဵတ်းလွင်ႈၵေႃႈ မၼ်းၶဝ်ႈပိူၼ်ႈၼၼ်ႉၼႃႇ ၵႃႈၵႃႈလႆႈႁဵတ်းၸွမ်းပိူၼ်ႈၼႃႇ မၼ်းၸၢင်ႈႁဵတ်းယူႇလႄႈ ၵွပ်ႈပိူဝ်ႈၵူဝ်တၢႆ။ ပေႃး ပေႃးဢမ်ႇၼႄႁဵတ်း ဢမ်ႇၼႄၸၢင်ႈႁိုဝ် ၵမ်လႃးလႃးၼႆၵေႃႈ တေဢမ်ႇပူၼ်ႉလႆႈၼႃႇ။ ပေႃးပဵၼ်ၼၼ်ၵေႃႈ ၽႂ်ယူႇၽႂ်ယူႇမၼ်း မၼ်းၵေႃႈသမ်ႉပျႃးမႃးလီလီၵေႃႈလူး။ မၼ်းၸင်ႇဝႃႈ တႃဝၼ်းဢွၵ်ႇသွင်ႁူၺ်ႇသၢမ်ႁူၺ်ႇလႄႈ ၵူၼ်းၼႆႉတေတၢႆ မၼ်းပႆႇတၢႆလိူဝ်ၼႃႇ။ မၼ်းႁၼ်ယဝ်ႉၼႃႇ ဢလူဝ်း တေတၢႆတႄႉလူးၼႆႉ ၼမ်ႉၵေႃႈႁႅင်ႈယဝ်ႉဝႃႈ တူၼ်ႈမႆႉၵေႃႈဢမ်ႇမီးယဝ်ႉဝႃႈ။ တႃဝၼ်းၵေႃႈဢွၵ်ႇတိၵ်းတိၵ်း သွင်ႁူၺ်ႇသၢမ်ႁူၺ်ႇ။ ပေႃးဢမ်ႇၼႄႁဵတ်းတၢင်းလီတႄႉတႄႉၼႆ ႁဝ်းတေဢမ်ႇလႆႈသင်တႄႉၼႆၼႆႉ တေတၢႆလွၵ်းလွၵ်းလၢႆလၢႆၼႆႉ တေၵႂႃႇယူႇတီႈလႂ် ဢမ်ႇမီးဝၢၼ်ႈမီးမိူင်းယူႇယဝ်ႉဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇလီၵူဝ်လႄႈ ဢွၼ်ၵၼ်ႁဵတ်းၵႂႃႇ မိူဝ်ႈၶၢဝ်းယၢမ်းၼႆႉ။ ႁိုင်ႁိုင် လူၵ်ႈၵမ်ႇၽႃႇလီတႅၵ်ႇၼိုင်ႈပွၵ်ႈ ၶဝ်ၸင်ႇလႆႈၵႂႃႇပဵၼ်သၢဝ်ၼိုင်ႈပွၵ်ႈၵၼ်ၼႃႇ။ ၵမ်းၼႆႉသွင်မႃးၼႆႉ ႁဝ်းၵႂႃႇၵိူတ်ႇၺႃးမႅၼ်ႈ မိူဝ်ႈၸဝ်ႈပႃႇရမီႇ ဢၼ်ပိူၼ်ႈသၢင်ႈပႃႇရမီႇ ဢွၼ်ၵၼ်လူႇၵၼ်တၢၼ်း ၸုၼ်ႉဝၢၼ်ႈၸုၼ်ႉမိူင်း ႁဵတ်းၸဝ်ႈယႃႇသေႇယႃႇႁၢၼ်း ၼႆလႄႈ ၵႂႃႇႁဵတ်းၸဝ်ႈယႃႇသေႇယႃႇႁၢၼ်းၼႆလႄႈ ပွႆႇၽႃႈပႅတ်ႈ ၽႃႈဝၢၼ်ႈၽႃႈမိူင်းၼႆႉ ၵွပ်ႈပိူဝ်ႈၶုၼ်ဢွၼ်ႁဵတ်းယဝ်ႉလႄႈ ၵူၼ်းမႃး ၵူၼ်းဝၢၼ်ႈၵူၼ်းမိူင်းၵေႃႈ ၵႃႈၵႃႈလႆႈႁဵတ်းၸွမ်း ႁဵတ်းတႃႇၼ သီႇလၸွမ်း ႁဵတ်းၽႃႇဝၼႃႇၸွမ်းၼႆႉ ၵေႃႈဢွၼ်ႁႂ်ႈႁွတ်ႈထိုင်မိူင်းၽီၼၼ်ႉလႄႈ ၵႃႈၵႃႈလႆႈပိူၼ်ႈဢွၼ်ႁဵတ်းလႄႈၵေႃႈ ၵႃႈၵႃႈလႆႈၵႂႃႇၸွမ်းပိူၼ်ႈၸိူင်ႉၼၼ်ၵႄႈၼင်ႇၵဝ်ႇ တေမီးၸႂ်မီးၶေႃးလႄႈ တင်ႈၸႂ်ႁဵတ်းၼႆႉ မၼ်းဢမ်ႇမီးဢႃႈ မၼ်းမီးၵႄႇ လႄႈၵေႃႈ ပိူၼ်ႈဢၼ်သၢင်ႇထုၵ်ႇလႄႈ ၺႃးပိူၼ်ႈႁဵတ်းတၢင်းလီ ႁဝ်းသမ်ႉၵႂႃႇၵိူတ်ႇ ဢၼ်ပိူၼ်ႈႁဵတ်းတၢင်းလီၵေႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်းၵေႃႈ ႁဵတ်းဝႆႉၸိူင်ႉၼၼ်ၼႆလႄႈ ႁဝ်းၵေႃႈ ၵႃႈၵႃႈလႆႈႁဵတ်းၸွမ်းပိူၼ်ႈၼင်ႇၵဝ်ႇ ၵွပ်ႈပိူဝ်ႈဢမ်ႇႁူႉလႄႈ ပိူၼ်ႈႁဵတ်းၸိူင်ႉၵႃႈလႆႈႁဵတ်း ပိူၼ်ႈဝႃႈလီၵေႃႈလီ ပေႃးဢမ်ႇႁဵတ်းၵေႃႈ ၶုၼ်သမ်ႉလီပၼ်တၢမ်ႇ လႄႈ ပေႃးယၢမ်းမိူဝ်ႈၶုၼ်လိၼ်ႁိုင်ၼိုင်ႈပွၵ်ႈၼႆၵေႃႈ သမ်ႉဢွၼ်ႁဝ်းၶိုၼ်ႈ တၢႆႁဝ်းၵႂႃႇၵိူတ်ႇမိူင်းၽီၼင်ႇၵဝ်ႇ ၵႂႃႇပဵၼ်ၽီ ၶုၼ်ၽီၼၢင်းၽီ ႁိုင်ႁိုင်ၼႆႉ ၽႃႉၸင်ႇလီၽႃႇၼိုင်ႈပွၵ်ႈ ႁိုင်ႁိုင်ၼႆႉ ၽႃႉၸင်ႇလီမႅပ်ႈၼိုင်ႈပွၵ်ႈ ၵႃႈၼၼ်ႉၼႃႇ။ တၢႆႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉၼႆႉသင် မၼ်းၵေႃႈမိူၼ်ၼၼ်ၼႃႇ။ မၼ်းၺႃးမိူဝ်ႈၵၢပ်ႈဢၼ်ပိူၼ်ႈဢဝ်သိၼ်ဢဝ်ထမ်း ပိူၼ်ႈမီးသိၼ်ႁႃႈသဵၼ်ႈ တဵမ်တဵမ်ထူၼ်ႈထူၼ်ႈ မိူဝ်ႈတၢင်းလင် ဢၵျွင်းဝၼ်းလင် ႁဝ်းလႆႈႁဵတ်းဝႆႉၼၼ်ႉၼႃႇ။ လႄႈၵေႃႈ ပိူဝ်ႈႁဝ်းမီးသိၼ် ၼၼ်ႉၵေႃႈ ႁဝ်းပဵၼ်ဝူဝ်းပဵၼ်ၵႂၢႆး ႁဝ်းၵေႃႈဢမ်ႇႁူႉ။ ဝူဝ်းၵႂၢႆးၼႆႉ မီးသိၼ်ၼေႃႈ၊ မီးသိၼ်ႁႃႈၼေႃႈ။ ပဵၼ်ဝူဝ်းပဵၼ်ၵႂၢႆးပဵၼ်ၸၢင်ႉၼႆႉ ႁဝ်းၵေႃႈဢမ်ႇႁူႉၼႃႇ။ တၢႆၵေႃႈပဵၼ်မႃႉၼႆႉ ႁဝ်းၵေႃႈဢမ်ႇႁူႉၼႃႇ။ ႁဝ်းသမ်ႉမႃးၵိူတ်ႇပဵၼ်ၵူၼ်းမိူဝ်ႈလဵဝ်ၼႆႉ ႁဝ်းဢမ်ႇႁူႉၼႃႇ တၢင်းလင်ပဵၼ်ႁိုဝ်။ ၵွပ်ႈပိူဝ်ႈႁဝ်းမီးသိၼ်သီႇလဝႆႉလႄႈ ႁဝ်းၸင်ႇလႆႈမႃးၵိူတ်ႇပဵၼ်ၵူၼ်းၼႃႇ။ ၵူၺ်းၵႃႈ လွင်ႈတၢင်းဢၼ်ႁဝ်းလူင်းၵႂႃႇတၢင်းတႂ်ႈၼၼ်ႉၼႆႉ မၼ်းတိုၼ်းပဵၼ်သေႇသေႇဢႃႈ၊ မၼ်းတိုၼ်းပဵၼ်ဝၢၼ်ႈၵိူတ်ႇမိူင်းၼွၼ်းႁဝ်းသေႇသေႇၼၼ်ႉ။ သွၼ်ၵေႃႈ မၼ်းတိုၼ်းမေႃ၊ လွင်ႈတၢင်းမိူၼ်တူႉၸရိူၵ်ႈ လွင်ႈဢမ်ႇလီဢမ်ႇငၢမ်းၼၼ်ႉ ဢမ်ႇမီးၽႂ်သွၼ်ၵေႃႈမေႃ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈပၼ်တူင်ႇၵၢမ်ႇၵႂႃႇ ဢပႄႇသီႇၽုမ်ႇၼႆႉ ၼႄႉၼမ်ဢႃႈ။ ယူႇတီႈတုၵ်ႉၶၼႆႉၼမ် ၼမ်လိူဝ်သေ ဢၼ်ႁဝ်းၵိူတ်ႇပဵၼ်ၵူၼ်း ပဵၼ်ၽီပဵၼ်သၢင်။ ၵူၼ်းၼႆႉ မၼ်းပဵၼ်တႃႇတေမႃးဝၢၼ်ႇၸိူဝ်ႉဝၢၼ်ႇၽၼ်းၵႄႈၼႃႇ။ မၼ်းမိူၼ်ၼင်ႇၵၢတ်ႇၵႄႈၼႃႇ။ ပေႃးႁဝ်းၵႂႃႇၶဝ်ႈၵၢတ်ႇယဝ်ႉၼႆ ႁဝ်းၶႂ်ႈလႆႈသင်ၼႆၵေႃႈ ႁဝ်းလူဝ်ႇလိူၵ်ႈသိုဝ်ႉဢဝ်ၵႄႈၼႃႇ။ ၵူၼ်းၼၼ်ႉ ႁိုင်လႄႈၵေႃႈ ပဵၼ်ၽီၼိုင်ႈပွၵ်ႈ၊ ႁိုင်လႄႈၵေႃႈ ပဵၼ်သၢင်ၼိုင်ႈပွၵ်ႈ။ ၵမ်ႇၽႃႇတီႈတႅၵ်ႇၼိုင်ႈပွၵ်ႈ ၵေႃႈပဵၼ်သၢင်။ ႁိုင်ႁိုင် လူင်မႃးၵိူတ်ႇမႃးၼိုင်ႈပွၵ်ႈ ၸင်ႇလႆႈမီးၶုၼ်ၸၵ်ႉၵဝတ်ႉတိၼႃႇ၊ ၶုၼ်သၸ်ႉၸဝလႃႇ ၶုၼ်လီၶုၼ်မျၢတ်ႈ ၵိူတ်ႇၶိုၼ်ႈမႃးၼႆႉ ႁဝ်းႁိုင်ႁိုင်လႆႈထူပ်းၵၼ်ၼိုင်ႈပွၵ်ႈ။ ႁဵတ်းၸွမ်းသဵၼ်ႈတၢင်းၼႆႉလႄႈ ႁဝ်းၵေႃႈၵႂႃႇ လႆႈၵႂႃႇပဵၼ်ၽီၸွမ်းတူဝ်တႄႉ လႆႈၸိမ်းဢရသႃႇၸွမ်းပိူၼ်ႈ ဢီးဢွၼ်ႇဢွၼ်ႇ ၸိူင်ႉၼၼ်ၼႆႉ။ လိူဝ်သေၼၼ်ႉၼႆႉၼႆႉ ဢွၼ်ႁဝ်းပၼ်ႇတူင်ႇတီႈတီႈၵႂႃႇ ၵႂႃႇတၢင်းလႂ် ၸွၵ်းလႂ် သဵင်ႈလႂ်ၵေႃႈ မၼ်းႁဵတ်းႁပ်ႉတပ်ႉဝႆႉ တၢၼ်ႇၶႂ်ႈႁဝ်း ဢွၵ်ႇပူၼ်ႉမူၼ်ႈလွတ်ႈမၼ်းၼႃႇ။ မၼ်းႁဵတ်းၵူႈၸိူဝ်ႉၵူႈလွင်ႈ ၵူႈၽၢႆႇ မိူၼ်ၼင်ႇ ႁူဝ်သိုၵ်းလူင် တပ်ႉသိုၵ်းလူင်ၼႆႉ မၼ်းပႂ်ႉပတူဝႆႉၵူႈၽၢႆႇ။ ပေႃးဢၼ်တေဢွၵ်ႇၼႆၼႆႉ မၼ်းလၢတ်ႈႁၢႆႉၵေႃႈ မၼ်းတေလၢတ်ႈလီဢႃႈ။ ပေႃးလၢတ်ႈႁၢႆႉဢမ်ႇဢဝ်ၼႆၵေႃႈ မၼ်းတေလၢတ်ႈလီဢႃႈ။ ပေႃးလၢတ်ႈလီ ပေႃးၶႂ်ႈဢဝ် မၼ်းတေဝၢင်းႁၢႆႉ ပဵၼ်ၸိူင်ႉၼၼ်ၼႃႇ။ ပေႃးမိူဝ်ႈလႂ် ႁဝ်းဢမ်ႇႁတ်းလႆႈ ႁၢႆႉၵေႃႈယဝ်ႉ လီၵေႃႈယဝ်ႉဢႃႈ ဢမ်ႇၸွမ်းဢဝ်ဢႃႈ။ ဢဝိၸ်ႉၸႃႇၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်းၼႃႇ။ ပေႃးဢမ်ႇၸႂ်ႈသမ်ႉဝႃႈဢမ်ႇၸႂ်ႈ၊ ပေႃးဢမ်ႇၸႂ်ႈသမ်ႉဝႃႈၸႂ်ႈၼႃႇ။ မၼ်းသွၼ်ႁဝ်းၽိတ်းၸိူင်ႉၼၼ်ၼေႃႈ။ ၸႂ်ႈၼႆသမ်ႉဝႃႈဢမ်ႇၸႂ်ႈ၊ ဢၼ်ဢမ်ႇၸႂ်ႈသမ်ႉဝႃႈၸႂ်ႈ၊ ဢၼ်ၽိတ်းသမ်ႉဢဝ်ပဵၼ်ထုၵ်ႇမၢၼ်ႇမႅၼ်ႈ၊ ဢၼ်မၢၼ်ႇမႅၼ်ႈသမ်ႉဢဝ်ဢၼ်ပဵၼ်ၽိတ်းၼႃႇ။ ပိူၼ်ႈဝႃႈၸႂ်ႈ မၼ်းပဵၼ်ဢၼ်မၢၼ်ႇၼႃႇ၊ ၶဝ်သမ်ႉဝႃႈပဵၼ်ဢၼ်ၽိတ်း။ မၼ်းပဵၼ်ဢၼ်ၽိတ်းၼႆ ၶဝ်သမ်ႉဝႃႈပဵၼ်ဢၼ်မၢၼ်ႇမႅၼ်ႈ။ မၼ်းႁၼ် မၼ်းႁဵတ်းၸိူင်ႉၼၼ် မၼ်းသွၼ်ႁဝ်းဝႆႉ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ မၼ်းသွၼ်ႁဝ်းမႃး ၸိူင်ႉၼၼ်တိၵ်းတိၵ်းၼႃႇ။ ယူႇယူႇသမ်ႉ ႁဝ်းဝႃႈတေဢွၵ်ႇၵႂႃႇ ပေႃးမိူဝ်ႈလႂ်လႄႈ ပေႃးႁဝ်းဢမ်ႇမီးပိၺ်ႇၺႃႇသီႇ ဢမ်ႇမီးၽြႃးပဵၼ်ၸဝ်ႈ ပေႃးဢွၵ်ႇမႃးၼႆႉ ဢမ်ႇမီးၽႂ်ႁတ်းဢွၵ်ႇဢႃႈ ပတူၼၼ်ႉ။ ဢၼ်ပႂ်ႉမၼ်းၵေႃႈ ၼမ်ၼႃႇဝႃႈ။ ႁႅင်းယႂ်ႇႁႅင်းလူင် ဢဝ်ၶိူင်ႈလၢၵ်ႈၼၢၵ်ႈပႂ်ႉဝႆႉဝႃႈ။ ပေႃးႁဝ်းဢမ်ႇႁတ်းဢွၵ်ႇ ႁဝ်းၵေႃႈတိုၼ်းဢမ်ႇၶႂ်ႈႁတ်းဢွၵ်ႇမၼ်းၼႃႇ။ ပေႃးမၼ်းဢမ်ႇၸီႉၼႄသဵၼ်ႈတၢင်းဝႃႈ ပေႃးဢွၵ်ႇၵႂႃႇၼႆႉ မၼ်းတေမီး မိူင်းတီႈဢၼ်ၵတ်းယဵၼ် တီႈမၼ်းထၢင်ႇႁၢင်ႈ တီႈမၼ်းပဵၼ်ၼိၸ်ႉၸ တီႈမၼ်းဢမ်ႇတုၵ်ႉဢမ်ႇလႅဝ် မိူၼ်ၼင်ႇၼႆ တီႈမၼ်းပဵၼ်သၼ်တိသုၶ ဢမ်ႇမီးတုၵ်ႉၶမႃးယႃႉမႃးၵဝ်း တီႈမၼ်းပဵၼ်ဢမတထၢတ်ႈ တီႈဢမ်ႇလႆႈၵိူတ်ႇလႆႈတၢႆ ၼၼ်ႉၼႆႉ မီး ၼႆ ၶတ်းၸႂ်ပၢႆႈဝႆးဝႆးလႄႈ တေယူႇႁဵတ်းသင်သေၼႆ မၼ်းတေပေႃႉတေဝုပ်ႉတေတီ မၼ်းတေဢမ်ႇလွတ်ႈ တေလႆႈပဵၼ်ထၢတ်ႈမၼ်းယူႇသေႇသေႇ တေလႆႈပဵၼ်ၵူၼ်းၸႂ်ႉမၼ်းယူႇသေႇသေႇ တေလႆႈပဵၼ်ၶႃႈမၼ်းယူႇသေႇသေႇ ၼႆ ဢမ်ႇၶႂ်ႈဢွၵ်ႇပူၼ်ႉၼႃႇ ဢၼ်လွတ်ႈလႅဝ်းၵွၼ်းၶေႃၼၼ်ႉၼႆႉ ႁိုင်ၸိုင်တေမီးၵူၼ်းမႃးမွၵ်ႇမႃးသင်ႇမႃးသွၼ်ၼၼ်ႉၵေႃႈ ၼႆႉ ပေႃးႁဝ်းဢမ်ႇထွမ်ႇၼႆၵေႃႈ ၵႃႈလႆႈယူႇၸွမ်းမၼ်း။ ပေႃးႁဝ်းထွမ်ႇမႃး ႁဝ်းၶတ်းၸႂ် ၼၼ်ႉလႄႈ တေလႆႈဢွၵ်ႇပူၼ်ႉတႄႉၼႆၼႃႇ။ ဢၼ်မႃးမွၵ်ႇမႃးသင်ႇမႃးသွၼ်ႁဝ်းၼႆႉ ပဵၼ်ၽြႃးပဵၼ်ၸဝ်ႈ ၸဝ်ႈပိၺ်ႇၺႃႇ သီႇပိူၼ်ႈ။ ၵွပ်ႈပိူဝ်ႈဝႃႈ မၼ်းမီးတႄႉလႄႈ ၸင်ႇလႆႈလၢတ်ႈ။ မၼ်းဢမ်ႇၸႂ်ႈလၢတ်ႈလီလၢတ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈမၼ်းမီးၼၼ်ႉၼႃႇ ၽြႃးပဵၼ်ၸဝ်ႈ ၸင်ႇလႆႈမႃးလၢတ်ႈ။ ယူႇလၢႆလႄႈ ၵူၼ်းဢၼ်တႃႇတေပွင်ႇၸႅင်ႈလႅင်းၸႂ်ၼႆႉ မၼ်းၵေႇ။ ၵူၼ်းဢၼ်ပွင်ႇၼႆႉ ၼမ်ဢႃႈ။ ၵူၼ်းဢၼ်ပွင်ႇၼႆႉ မၼ်းၵေႇ။ ပေႃးမၼ်းမီးသင်ႇဝေႇၵတြႃးၼႆႉ တႃႇတေပွင်ႇမၼ်းယၢပ်ႇဢႃႈ။ ဢၼ်ၵႂႃႇ ဢၼ်ပႆ ဢၼ်ဢႅဝ်ႇ ဢၼ်မူၼ်ႈ ဢၼ်ၵိၼ် ဢၼ်လဵၼ်ႈၼႆႉ မၼ်းပႅဝ်ႇၼႃႇလူး။ ဢၼ်ယူႇၼၼ်ႉလႄႈ တေလႆႈယူႇၼႂ်းသိၼ် ၵိၼ်ၼႂ်းထမ်း ၸၢင်ႈတႃႇၵေႃႈ ၸၢင်ႈတႄႉတႄႉ ဝႃႈၼၼ် မၼ်းႁႃယၢပ်ႇ။ ပေႃးမၼ်းမီးပိုၼ်ႉထၢၼ် မီးသင်ႇဝေႇၵတြႃး ဢမ်ႇလႆႈယူႇႁိမ်းႁွမ်းသင် ၵူၼ်းတီႈပဵၼ်ႁဵတ်းတြႃးၼႆႉၵေႃႈ မၼ်းတေႃႇတေႃႇၼၼ်ႉလႄႈ မၼ်းၵေႃႈ မၼ်းမီးၸေႇတၼႃႇ သတ်ႉထႃႇ ၸေႇတၼႃႇၼႆႉၵေႃႈ ၵူၺ်းၵႃႈ မၼ်းသမ်ႉလႆႈမႃးၸွမ်းယူႇႁိမ်း ဢၼ်ပိူၼ်ႈႁဵတ်းယူႇ ၵေႃႈၵႃႈလႆႈမိူၼ်ပိူၼ်ႈၼင်ႇၵဝ်ႇ ၸၢင်ႈႁဵတ်းႁိုဝ်။ လႄႈမၼ်းၵေႃႈလီလႄႈသေဝႃႈ ဢမ်ႇႁူႉၼႆၵေႃႈ ၶႅၼ်းလႄႈႁဝ်းလႆႈႁဵတ်းယူႇ။ ႁဝ်းဢမ်ႇပွင်ႇၼႆၵေႃႈ ႁဝ်းၵေႃႈလႆႈႁဵတ်းၵေႃႈ ယင်းလီလႄႈသေ ဢမ်ႇလႆႈႁဵတ်းမၼ်းၵႄႈၼင်ႇၵဝ်ႇ။ ၵေႃႈယႃႇပေႁဵတ်းၵႂႃႇႁဵတ်းမႃးၼႆၵေႃႈ မၼ်းတေပွင်ႇမႃးၵႄႈ မၼ်းတေႁူႉဢရိယသၢတ်ႈမႃးၵူၺ်းဝႃႈပဵၼ်ႁိုဝ်။ လွင်ႈတၢင်းဢၼ်မၼ်း တႅၵ်ႈၼိူင်းတူၺ်းၸႂ်ႁဝ်းၼႆႉ တေပဵၼ်ႁိုဝ်။ ၵမ်းလိုၼ်းသုတ်းမႃးၼႆႉ ၵိူတ်ႇမႃးယဝ်ႉ သမ်ႉတေၵႂႃႇတီႈလႂ် သမ်ႉတေပဵၼ်သင် သဵၼ်ႈတၢင်းဢၼ်တူဝ်ၸဝ်ႈၵဝ်ႇလီၵႂႃႇၼႆႉ တေလႆႈႁဵတ်းၸိူင်ႉၵႂႃႇ ၵွပ်ႈပိူဝ်ႈသင်လႄႈတုၵ်ႉၶ ၵွပ်ႈပိူဝ်ႈသင်လႄႈပဵၼ်ႁဵတ်ႇၶွင်တုၵ်ႉၶ ၵွပ်ႈပိူဝ်ႈသင်သမ်ႉတေလႆႈသုၶမႃး ၵွပ်ႈပိူဝ်ႈသင်သမ်ႉတေလႆႈႁဵတ်းၸိူင်ႉလႄႈ ယၢင်ႈၵႂႃႇၸွမ်းသဵၼ်ႈတၢင်းတီႈဢၼ် တႃႇတေလပ်းတုၵ်ႉၶလႆႈၼၼ်ႉ မၼ်းၵေႃႈပွင်ႇမႃးလွႆးလွႆးၼၼ်ႉၼႃႇ။ ၸင်ႇဝႃႈ တႃႇတေပေႉမၵ်ႉတႃဢဝိၸ်ႉၸႃႇၼၼ်ႉ တေလႆႈဢဝ်မၵ်ႉတႃဢၼတ်ႉတဝိၸ်ႉၸႃႇ တေလႆႈပွင်ႇၸႅင်ႈလႅင်းၸႂ် ၶဝ်ႈၸႂ်လီလီ လွင်ႈဢၼတ်ႉတၼႆႉ။ ဢၼတ်ႉတၼႆႉ ပွင်ႇဝႃႈသင်၊ ဢၼတ်ႉတၼႆႉ မၼ်းဢဝ်ယိုတ်းၵပ်းမၼ်း ပွႆႇၽႃႇဝၢင်းပႅတ်ႈသဵင်ႈသဵင်ႈ။ လွင်ႈတၢင်းႁၼ်ၽိတ်းၼႆႉ ႁၼ်ဝႃႈမီးႁဝ်းပဵၼ်ႁဝ်းၸိူဝ်းၼၼ်ႉ မၼ်းပဵၼ်ဢတ်ႉတႁဵတ်းႁၢင်ႈသၢင်ႈပွင်သဵင်ႈသဵင်ႈ ၵွပ်ႈပိူဝ်ႈဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ သင်ႇၶႃႇရ ဢဝိၸ်ႉၸႃႇသင်ႇၶႃႇရ ၵၢၼ်တူင်ႇ ၵိူတ်ႇၵိူတ်ႇၶိုၼ်ႈၶိုၼ်ႈလူင်းလူင်း ၵိူတ်ႇၵိူတ်ႇတၢႆတၢႆ ဝိၺ်ႇၺၢၼ်ႇၸုတိ ၵိူတ်ႇၶိုၼ်ႈမႃး ၼၢမ်ႇရုပ်ႈ ၵိူတ်ႇမႃးပဵၼ်ႁၢင်ႈပဵၼ်ႁုပ်ႈ သလႄႇတၼ မီးႁူ မီးတႃ မီးႁူးလင် မီးသူပ်း မီးတူဝ် မီးၸႂ် ၽသ မီးလွင်ႈတၢင်း မေႃထွမ်ႇ မေႃႁၼ် မေႃၼူမ်မေႃၵိၼ်။ ပေႃးဝႃႈလႆႈထွမ်ႇယဝ်ႉ လႆႈႁၼ်ယဝ်ႉ လႆႈၼူမ်လႆႈၵိၼ်ယဝ်ႉၼႆၵေႃႈ ၵိူတ်ႇဝေႇတၼႃႇ လီထွမ်ႇဢမ်ႇလီထွမ်ႇ ႁၢင်ႈလီဢမ်ႇႁၢင်ႈလီ လီၵိၼ်ဢမ်ႇလီၵိၼ် လီၼုင်ႈဢမ်ႇလီၼုင်ႈ ၸိူၵ်ႈၼႃႇဢမ်ႇၸိူၵ်ႈ ၼႆၵေႃႈပေႃႇမႃး ၵိူတ်ႇၶိုၼ်ႈဝေႇတၼႃႇ။ မၼ်းမႃးတိုၵ်းတီႈၼႆႈ ဢဝ်တင်ႈတႄႇလွင်ႈတၢင်းႁၼ်ၽိတ်းၼႆႉ မၼ်းမႃးတိုၵ်းဝႆႉတီႈဝေႇတၼႃႇ။ ၵမ်းၼႆႉ ပေႃးၸႃႉဢဝ်ဝေႇတၼႃႇ ၶိုၼ်ႈၵႂႃႇပဵၼ်တၼ်ႇႁႃႇ မၼ်းပဵၼ်တွၼ်ႈၼႆႉ တႃႇတေသၢင်ႈဢၼႃႇၵတ်ႈထမ်း ၼႂ်းဝေႇတၼႃႇၼႆႉ မၼ်းပဵၼ်ပတ်ႉၸုပၼ်ႇ တၢင်းလင်ပူၼ်ႉမႃး ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇရုပ်ႈ သလႄႇတၼ ၽသၼႆႉ မၼ်းပဵၼ်ဢတိၵ်ႈၵႃႇလပူၼ်ႉမႃး။ ဢၼႃႇၵတ်ႈၼႆႉ ပတ်ႉၸုပၼ်ႇၼႆႉ ပဵၼ်ဝေႇတၼႃႇ၊ ဢၼႃႇၵတ်ႈတၢင်းၼႃႈ ပဵၼ်တၼ်ႇႁႃႇ။ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမ ၽဝ ၸႃႇတိ ၸရႃႇ မရၼ။ ၼႆႉမၼ်းသမ်ႉသိုပ်ႇတွၼ်ႈပဵၼ်တွၼ်ႈ ဢၼ်ပဵၼ်ဢၼ်ၵႂႃႇ။ လွင်ႈတၢင်းႁၼ်ၽိတ်းၼႆႉ မၼ်းႁၼ်မႃးတေႃႇထိုင် ႁွတ်ႈထိုင်တီႈဝေႇတၼႃႇ။ ၵမ်းၼႆႉ ၼင်ႇႁိုဝ်လႄႈ မၼ်းတေမတ်ႉႁဝ်းဝႆႉၼႆ ႁဝ်းတိတ်းၸပ်းၵပ်းမၼ်းၼၼ်ႉၼႃႇ ႁဝ်းယၢမ်ႈဢဝ်ၼႃႇ ၵမ်းၼႆႉ ႁဝ်းယၢမ်ႈ ဢၼ်ၼႆႉ မၼ်းသဵင်လီၼႃႇ လီထွမ်ႇၼႃႇ ႁၢင်ႈလီ ႁၢင်ႈလီၼႃႇ ၶႂ်ႈတူၺ်းၼႃႇ ၶႂ်ႈႁၼ်ၼႃႇ ၶႂ်ႈလႆႈၼႃႇ ႁွမ်ၼႃႇ ၶႂ်ႈၼူမ်ၼႃႇ လီၵိၼ်ၼႃႇ ၶႂ်ႈၵိၼ်ၼူမ်တိၵ်းတိၵ်း လီၼုင်ႈလီထီးၼႃႇ ၶႂ်ႈထီးၶႂ်ႈၼုင်ႈတိၵ်းတိၵ်း ၸိူၵ်ႈၼႃႇ ဢမ်ႇဢိမ်ႇပိူင်ႈဢမ်ႇၸၢၼ်ႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈပဵၼ်သုၶဝေႇတၼႃႇ။ ပေႃးတုၵ်ႉၶဝေႇတၼႃႇမႃးၼႆႉ ဢမ်ႇၶႂ်ႈဢဝ် ၶႂ်ႈဢဝ်သုၶဝႆႉ။ ဢၼ်မိူဝ်ႈမၼ်းၶႂ်ႈ ဢၼ်ဝႃႈၼၼ်ႉ ၶႂ်ႈလႆႈၶႂ်ႈဢဝ်ၼၼ်ႉၼႆႉ ပေႃးဝႃႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ ၵိူတ်ႇၶိုၼ်ႈ။ ပေႃးမိူဝ်ႈမီးတၼ်ႇႁႃႇၼႆႉ ပေႃးမီးဢုပႃႇတၢၼ်ႇ ၼႆႉ တၼ်ႇႁႃႇၼႆႉ မၼ်းပဵၼ်ၶိူင်ႈမတ်ႉ ၶိူင်ႈၽုၵ်ႇ ၶိူင်ႈမတ်ႉမိုဝ်း မတ်ႉၶႃ မတ်ႉဢႅဝ် ႁဝ်းဝႆႉၵူႈၽၢႆႇၵူႈပၢႆး။ ဢၼ်တီႈႁဝ်းလႆႈမႃး မၼ်းယဝ်ႉ မၼ်းသမ်ႉယူႇႁိမ်းႁွမ်းႁဝ်းၼႃႇ။ ဢၼ်ႁဝ်း ဢၼ်သဵင်ၶႂ်ႈယိၼ်း လႆႈမႃးယဝ်ႉဢႃႈ။ ဢၼ်မီးၸႂ်လႄႈ ဢမ်ႇမီးၸႂ်လႄႈသင်၊ ဢၼ်ႁၢင်ႈလီ ဢၼ်ႁဝ်းဝႃႈႁၢင်ႈလီ ဢၼ်လႆႈမႃးယဝ်ႉဢႃႈ။ ဢၼ်မီးၸႂ်လႄႈ ဢမ်ႇမီးၸႂ်လႄႈသင်။ ပေႃးမီးၸႂ်ၼႆႉ မၼ်းတေယူႇႁိုင်ဢိတ်းၼိုင်ႈ၊ ပေႃးဢမ်ႇမီးၸႂ်ၼႆႉ ၵမ်းၵေႃႈဢိမ်ႇဢႃႈ။ ဢၼ်ႁူၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ပေႃးဝႃႈမၼ်းမီးၸႂ်ၼႆႉ မၼ်းတေယူႇႁိုင်၊ ပေႃးဢမ်ႇမီးၸႂ်ၼႆႉ ၵမ်းဢိမ်ႇဢႃႈ။ ဢၼ်ဝႃႈႁဝ်းဝႃႈႁွမ်ၼႃႇ လီၼူမ်ၼႃႇၼၼ်ႉၼႆႉ ပေႃးမီးၸႂ်ၼႆႉ မၼ်းတေယူႇႁိုင်၊ ပေႃးဢမ်ႇမီးၸႂ်ၼႆႉ ၵမ်းမၼ်းတေၵႂႃႇ။ ဢၼ်လီၸုပ်ႇလီၼူမ်လီၵိၼ်ၼႃႇၼၼ်ႉ ပေႃးမၼ်းမီးၸႂ် မၼ်းတေယူႇႁိုင်၊ ပေႃးမၼ်းဢမ်ႇမီးၸႂ် မၼ်းတေၵႂႃႇ။ ဢၼ်လီထီးလီတိူဝ်ႉလီၼုင်ႈၼၼ်ႉ ပေႃးဝႃႈမၼ်းမီးၸႂ် မၼ်းတေယူႇႁိုင်၊ ပေႃးမၼ်းဢမ်ႇမီးၸႂ် မၼ်းတေၵႂႃႇၼင်ႇၵဝ်ႇ၊ မၼ်းတေဢိမ်ႇၼင်ႇၵဝ်ႇ။ ဢၼ်ၸိူၵ်ႈၼၼ်ႉ ပေႃးမၼ်းမီးၸႂ်ၼႆႉ မၼ်းတေယူႇႁိုင်၊ ပေႃးဢမ်ႇမီးၸႂ်ၼႆႉ မၼ်းတေၵႂႃႇ။ ၵွပ်ႈပိူဝ်ႈၼၼ် ပေႃးဝႃႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၸိူင်ႉၼၼ်ယဝ်ႉၼႆႉ မၼ်းမတ်ႉဢဝ်ၼႃႇ၊ မၼ်းမတ်ႉဢဝ်ၼႃႇ သဵင်လဵၼ်ႇႁဝ်းၸိူဝ်းၼၼ်ႉ။ ၵွၼ်ႇတီႈလႂ် မၼ်းမတ်ႉႁဝ်းဝႆႉဢဝ်ၼႃႇ။ မၼ်းမတ်ႉၸိူင်ႉလႂ်ၼႆ ဢၼ်ၼႆႉႁဝ်းၶႆႈၼႄလွင်ႈတၢင်း မိူၼ်ၼင်ႇၸဝ်ႈ ပဵၼ်လုၵ်ႈပီႈ ႁူမ်ႈပေႃႈႁူမ်ႈမႄႈ ၶွင်ၽြႃးပဵၼ်ၸဝ်ႈၼၼ်ႉ ပဵၼ်ၸဝ်ႈၼၼ်ႇတ။ မၼ်းမီးသွင်ၵေႃႉၼႃႇ ဢႃႇၼၼ်ႇတလႄႈ ၼၼ်ႇတ။ ၸဝ်ႈၼၼ်ႇတထေႇ ၸဝ်ႈၼၼ်ႇတမထေႇ ပဵၼ်ၼွင်ႉၸၢႆးၶွင်ၽြႃးပဵၼ်ၸဝ်ႈႁဝ်း ၸဝ်ႈၼၼ်ႇတၼၼ်ႉ ပဵၼ်လုၵ်ႈမႄႈၼႃႉၵေႃးတမီႇ။ ထိုင်ဝႃႈပဵၼ်လုၵ်ႈမႄႈၼႃႉၵေႃးတမီႇသေတႃႉၼႆၵေႃႈ ၽြႃးပဵၼ်ၸဝ်ႈၼႆႉ ပေႃးၵိူတ်ႇမႃး 7 ဝၼ်းယဝ်ႉၵေႃႈ မႄႈတႄႉမၼ်းၸဝ်ႈ ဢၼ်ႁွင်ႉဝႃႈ မႄႈၼၢင်းသီႇမႃႇယႃႇၼၼ်ႉ 7 ဝၼ်းၵေႃႈတၢႆဢႃႈ။ ပေႃးတၢႆၵေႃႈ ယူႇမိူင်းၽီပုၼ်ႉၼႃႇ၊ ယူႇမိူင်းၽီတုသိတႃႇပုၼ်ႉၼႃႇ၊ ၵႂႃႇပဵၼ်ၶုၼ်ၽီယူႇပုၼ်ႉယဝ်ႉ။ ၵမ်းၼႆႉ မႄႈၼႃႉၵေႃးတမီႇ ႁၼ်ပဵၼ်ၼွင်ႉယိင်းၶိၼ်ႈၶိၼ်ႈ ၶွင်ၼၢင်းသီႇမႃႇယႃႇ။ ၵမ်းၼႆႉၵေႃႈ ပေႃႈသမ်ႉဢဝ်ယုၵ်ႉပဵၼ်ၼၢင်းၸုမ်းလူင်ထႅင်ႈ ဢဝ်ပဵၼ်မႄႈၼႃႉ။ ၵမ်းၼႆႉ ထိုင်တီႈၸဝ်ႈဢႃႇၼၼ်ႇ ၸဝ်ႈၼၼ်ႇတၵိူတ်ႇမႃးၼႆႉၵေႃႈ မၼ်းဢဝ်ဢၢပ်ႈပၼ်မႄႈၼူမ်းမၼ်းၵႄႈ မၼ်းတူၺ်း။ ဢၼ်မၼ်းတူၺ်းလုမ်းလႃးတႄႉတႄႉၼႆႉ ပဵၼ်ၸဝ်ႈၸၢႆးသိတ်ႉထတ်ႉထ။ ၵမ်းၼႆႉ ထိုင်မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆ သမ်ႉလႆႈၽိတ်ႈပၢင်း ၵႃႇလုတႃႇယီႇ ၽိတ်ႈပၢင်းၽြႃးပဵၼ်ၸဝ်ႈ ပွၵ်ႈၵႂႃႇသွတ်ႇပေႃႈမႄႈ ပီႈၼွင်ႉၸိူဝ်ႉၶိူဝ်း တီႈမိူင်း ၼႂ်းၵပိလဝတ်ႉၼၼ်ႉ ၼႃႇ ပေႃးၵႂႃႇသွတ်ႇယဝ်ႉၼႆၵေႃႈ မီးဝၼ်းၼၼ်ႉ မၼ်းၸၢင်ႈဢဝ်ၶဝ်သမ်ႉ သိုပ်ႇၶိူဝ်းပိူၼ်ႈဝႃႈ ၶိူဝ်းၽြႃးပဵၼ်ၸဝ်ႈၶဝ်ၼႆႉ လုၵ်ႈပီႈလုၵ်ႈၼွင်ႉ ဢဝ်ၵၼ်တိၵ်းတိၵ်းဝႃႈ ၵၢပ်ႈလႂ်ၵၢပ်ႈၼၼ်ႉၼၼ်ႉၼႃႇ ၶဝ်ၵႂႃႇသိုပ်ႇဢႃႈ ၶိူဝ်းၶုၼ်ၵေႃႈၶဝ် ၶိူဝ်းၶုၼ်ၵၼ်တိၵ်းတိၵ်းၵူၺ်းဝႃႈ။ ၵမ်းၼႆႉ သမ်ႉၶိုၼ်း ၸဝ်ႈၼၼ်ႇတၼၼ်ႉ သမ်ႉၶိုၼ်းသိုပ်ႇဢဝ်ၼွင်ႉယိင်းမၼ်းၶိုၼ်းဝႃႈ။ ၶဝ်ၵပ်းပၼ်ၵၼ်ၼႆလႄႈ ဢဝ်ၼွင်ႉယိင်းဝႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼႆယဝ်ႉၼႆၵေႃႈ ဝၼ်းၼၼ်ႉၼႆႉ ပဵၼ်ဝၼ်းမင်ႇၵလႃႇၶဝ်ဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်းသမ်ႉ ၵႂႃႇသုင်းသွမ်းၼႂ်းႁေႃၼၼ်ႉ။ ၵမ်းၼႆႉ ပေႃးၵႂႃႇသုင်းသွမ်းၼႂ်းႁေႃယဝ်ႉၼႆၵေႃႈ ဝၼ်းၼၼ်ႉၼႆႉ ပဵၼ်ဝၼ်း ပဵၼ်ဝၼ်းမင်ႇၵလႃႇၶဝ် ဝၼ်းတႅင်ႇငၢၼ်း ဝၼ်းၵူပ်ႉၵူႈ ၼၼ်ႉလႄႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၵႂႃႇသုင်းသွမ်းတီႈဝၢင်းႁေႃ တီႈပေႃႈၽြႃးပဵၼ်ၸဝ်ႈ ၽိတ်ႈပၢင်းဝႆႉၼၼ်ႉ။ ယၢင်ႇၼၼ်ၵေႃႈ မၼ်းပဵၼ်ဝၼ်းမင်ႇၵလႃႇၶဝ်ၼႆလႄႈ ၶဝ်လႆႈၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈ မႃးၵၢပ်ႈသွမ်းၼႆလႄႈ ပၼ်မင်ႇၵလႃႇ။ ၵမ်းၼႆႉ ပေႃးၽြႃးပဵၼ်ၸဝ်ႈပွၵ်ႈမႃးယဝ်ႉၼႆၵေႃႈ ဢဝ်သပိတ်ႈယုၵ်ႉပၼ်ၸဝ်ႈၼၼ်ႇတႃႉ။ ဢဝ်သပိတ်ႈယုၵ်ႉပၼ်ၼႆၵေႃႈ မၼ်းၵေႃႈပႆမႃးၸွမ်းၽြႃးပဵၼ်ၸဝ်ႈ။ မၼ်းၵေႃႈဝူၼ်ႉဝႆႉဝႃႈ ၽြႃးပဵၼ်ၸဝ်ႈၼႆႉ ပေႃးဝၢႆးသေဢွၵ်ႇၼႂ်းႁေႃၵေႃႈ မၼ်းတေၶိုၼ်းတေယွၼ်းဢဝ်သပိတ်ႈယူႇၵႂႃႇၼႆဝႃႈ။ ဝူၼ်ႉၼႂ်းၸႂ်ၼႆႉ ၽြႃးပဵၼ်ၸဝ်ႈၵေႃႈ ဢမ်ႇယွၼ်းဢဝ်၊ ဢွၵ်ႇၵႂႃႇတီႈၽၵ်းတူၼႆႉၵေႃႈ ဢမ်ႇယွၼ်းဢဝ်။ ၵမ်းၼႆႉ တီႈၸမ်ပူၼ်ႉႁေႃ ၽၢႆႇၵႂႃႇတီႈႁေႃၼၢင်း ဢၼ်တီႈၵူပ်ႉၵူႈ ဢၼ်ၵေႃႉပဵၼ်ၼွင်ႉယိင်းဢႃႈ မၼ်းၵေႃႈဝိၼ်ႇတူၺ်း။ ပေႃးတေဝႃႈ ပေႃးတေထၢမ်ၽြႃးၵေႃႈ သမ်ႉဢၼႃႇၼႃႇ ပဵၼ်ၼွင်ႉၸၢႆးၽြႃးၼေႃႈ၊ ဢၼႃႇၽြႃး ဢမ်ႇႁတ်းထၢမ်ၵူဝ်။ ၵမ်းၼႆႉ မၼ်းႁွင်ႉသႂ်ႇၸဝ်ႈၼၼ်ႇတႃႉ ၵေႃႉဢၼ်တီႈပဵၼ် ဢၼ်ၶဝ်တေမင်ႇၵလႃႇ ၵူပ်ႉၵူႈၵၼ်ၼၼ်ႉ။ ဢေႃႈ ပီႈ ပေႃးမိူဝ်းၵေႃႈ မႃးဝႆးဝႆးၼႃႇၼႆ၊ ပေႃးမိူဝ်းၵေႃႈ ၼႅတ်ႈမႃးဝႆးဝႆးၼႆ၊ ဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းမင်ႇၵလႃႇႁဝ်းၼႆ၊ ပီႈႁဝ်းၼႅတ်ႈမႃးဝႆးဝႆးၼႃႇၼႆ။ မၼ်းၵေႃႈ ဢမ်ႇၸၢင်ႈတၵ်ႉသဵင် ဢဝ်ႁူဝ်ငွၵ်ႈသေၼၼ်ႉၼႃႇ။ ၵမ်းၼႆႉ ပူၼ်ႉဝၢင်းႁေႃၵႂႃႇၵေႃႈ ၽြႃးပဵၼ်ၸဝ်ႈ ဢမ်ႇယွၼ်းဢဝ်။ ပေႃးပဵၼ်ၼၼ်ယဝ်ႉၼႆၵေႃႈ ပေႃးဢဝ်ပူၼ်ႉပႃႇပူၼ်ႉသင်ၵေႃႈ ၸႂ်ႉၸဝ်ႈသႃႇရိပုတ်ႉတရႃႇၶဝ် ဢဝ်ဝူတ်ႇပဵၼ်ၸဝ်ႈရႁၢၼ်းလႄႈဝႃႈ။ မၼ်းၵေႃႈဢမ်ႇႁတ်းတၵ်ႉသဵင်ဝႃႈ မိူဝ်းလူဝ်ႇဝူတ်ႇယဝ်ႉၼႆ ဝူတ်ႇဢႃႈ ဝူတ်ႇပဵၼ်ၸဝ်ႈရႁၢၼ်း ပဵၼ်ပီႈဢၢႆႈၼႃႇ ဢမ်ႇၸၢင်ႈလၢတ်ႈသင်ဝႃႈ ၵႃႈၵႃႈလႄႈဢွၵ်ႇၼႆလႄႈဝႃႈ ၶႃႈတေပွၵ်ႈမိူဝ်း ၼႆၵေႃႈ ဢမ်ႇႁတ်းလၢတ်ႈဝႃႈၼၼ်။ ၽုင်းတၵူဝ်းၽြႃးပဵၼ်ၸဝ်ႈၼႃႇ သဵင်ဢၼ်တီႈႁွင်ႉလၢတ်ႈမၼ်းၼၼ်ႉၵေႃႈ ယင်းတိုၵ်ႉၵွင်ႈယူႇၼႂ်းႁူမၼ်းယူႇဝႃႈ။ ၸဝ်ႈပီႈ ၼႅတ်ႈပွၵ်ႈမႃးဝႆးဝႆးၼႃႇၼၼ်ႉၼႃႇ ၸႂ်မၼ်းၵေႃႈႁွၼ်ႉၵေႃႈမႆႈၼႃႇဝႃႈ။ ၶႂ်ႈပွၵ်ႈၵႂႃႇဝႃႈ ၸႂ်ဢမ်ႇပျေႃႇမူၼ်ႈဝႃႈ။ ၶဝ်ႈမႃးၼႂ်းသႃႇသၼႃႇၵေႃႈ ၽြႃးပဵၼ်ၸဝ်ႈ ဝူတ်ႇလိပ်းလိပ်းၵမ်းလဵဝ်ၼႃႇ။ ၶဝ်ႈမႃးဝူတ်ႇလိပ်းလိပ်းလဵဝ်ၼႃႇ ၸႂ်မၼ်းၼႆႉ ဢမ်ႇလီဝႃႈ။ ၶႂ်ႈထၢၵ်ႈတိၵ်းတိၵ်းဝႃႈ။ ဢမ်ႇပျေႃႇဢမ်ႇသိူဝ်း ၶႂ်ႈထၢၵ်ႈဢႃႈ ၼႆဝႃႈၼႆ ပိူၼ်ႈတိၵ်းတိၵ်းဝႃႈ။ ၵမ်းၼႆႉ ပိူၼ်ႈဢွၼ်ၵၼ်ၵႂႃႇဝႆႈသႃၽြႃးပဵၼ်ၸဝ်ႈ ၼွင်ႉၸၢႆးၸဝ်ႈႁဝ်းၼႆႉ ၶႂ်ႈထၢၵ်ႈဝႃႈၼႆဝႃႈ။ ပဵၼ်ႁႅင်းၼႆ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇတေဢွၼ်မႃး ပဵၼ်ႁႅင်းၵေႃႈ ၼၼ်ႇတႃႉ ပဵၼ်ႁိုဝ်ၼႆဝႃႈ။ ၶႃႈၶႂ်ႈထၢၵ်ႈ ဢဝ်ဝႆႉၵွၼ်ႇၼႆ မိူဝ်ႈၵဝ်တေၸူၼ်းမိူဝ်းလႄႇၼႆဝႃႈ။ ၽြႃးပဵၼ်ၸဝ်ႈၵေႃႈ ဢွၼ်မိူဝ်းလႄႇၼႂ်းပႃႇႁိမဝုၼ်ႇတႃႇ ၵႂႃႇႁၼ်လိင်း ႁၼ်ဢီႇလိင်း ဢီႇၵႂၢင်ႈ ႁၼ်ၸိူဝ်းၼၼ်ႉ ႁၼ်ၸၼီၸိူဝ်းၼၼ်ႉ ပဵၼ်လိင်းၸိူဝ်းၼၼ်ႉ ၵႂႃႇႁၼ်ယဝ်ႉၵေႃႈ ဢွၼ်မၼ်းတူၺ်းလိင်းတူၺ်းသင် လိင်းမႄႈလိင်းပူႇၸိူဝ်းၼၼ်ႉ ဢွၼ်မၼ်းတူၺ်းၵေႃႈ ထၢင်ႇၵမ်ႈၵေႃႈ ဢွၼ်မၼ်းၶိုၼ်ႈၵႂႃႇမိူင်းၽီဝႃႈ။ ဢလူဝ်ႇ ၵႂႃႇႁၼ်ၼၢင်းၽီၼႆႉ ႁၢင်ႈလီၼႃႇဝႃႈ။ ႁၼ်ၼၢင်းၽီၼႃႇ ၵူၼ်းၼႆႉၽီမၼ်းမိူၼ်ၵၼ်ၼေႃႈ။ မိူဝ်ႈမၼ်းႁၼ်လိင်းၼႆႉ ဢလူဝ်ႇ ဢီႈသင် မၼ်းၵေႃႈဢမ်ႇပႆႇပွင်ႇၸႂ်တိူဝ်ႉ။ ၵေႃႈတူၺ်းၵေႃႈ မိူဝ်ႈႁဝ်းၵႂႃႇမိူင်းၽီၵမ်းၼႆႉ ၽြႃးပဵၼ်ၸဝ်ႈဢွၼ်ၶိုၼ်ႈၵႂႃႇမိူင်းၽီဝႃႈ။ ၶိုၼ်ႈၵႂႃႇတီႈမိူင်းတႃႇဝတိင်ႇသႃႇပုၼ်ႉဝႃႈ ၼၢင်းၽီၼႆႉႁၢင်ႈလီၼႃႇဝႃႈ ပဵၼ်မူႇပဵၼ်ၸုမ်းၼႆႉ ႁၢင်ႈလီယူႇႁႃႉၼႆဝႃႈ။ ၽြႃးပဵၼ်ၸဝ်ႈထၢမ်မႃးဝႃႈ ႁၢင်ႈလီၼႆ။ ၼၢင်း ဢၼ်မိူဝ်းတီႈၵူပ်ႉၵူႈၸွမ်း ဢၼ်မိူဝ်းၸႂ်ထိုင်မၼ်းၶႂ်ႈပွၵ်ႈၼႃႇ ၼၼ်ႉလႄႈ ၼၢင်းၽီၶဝ်ၼႆႉလႄႈ ႁၢင်ႈလီၼႆဝႃႈ။ ဢလူဝ်ႇ ၵေႃႈလႆႈဝႃႈ ၼၢင်းၽီၼႆႉႁၢင်ႈလီလူးၼႆဝႃႈ။ ပေႃးတေတႅၵ်ႈၵၼ်ၼၼ်ႉ ပေႃးတေတႅၵ်ႈၼၼ်ႉ မၼ်းပေႃးမိူၼ်လိင်းဢႃႈၼႆဝႃႈ။ တၢင်းႁၢင်ႈၸႃႉမၼ်းၼၼ်ႉ ပေႃးတေတႅၵ်ႈၵၼ်ၼၢင်းၽီၼႆႉ မိူဝ်ႈၼၼ်ႉၼႆႉ မၼ်းၵေႃႈယူႇမႃးၼႂ်းလူၵ်ႈလေႃးၵၼႆႉ ၽႂ်တေဢမ်ႇႁၢင်ႈလီလႄႈ ဢၼ်မၼ်းတေၵႂႃႇၵူပ်ႉၵူႈ။ ပေႃးဝႃႈ ပေႃးမၼ်းႁွတ်ႈၵႂႃႇမိူင်းၽီယဝ်ႉၼႆ မၼ်းၵေႃႈႁၼ်ၼၢင်းၽီႁၢင်ႈလီယဝ်ႉၼႃႇ။ ပေႃးဝႃႈမၼ်းႁၼ်ၼၢင်းၽီႁၢင်ႈလီယဝ်ႉၼႆၵေႃႈ မၼ်းၸင်ႇတေဝႃႈ ပေႃးတေမႃးတႅၵ်ႈၼိူင်းတူၺ်းၼႆ ၼၢင်းဢၼ်ၶႃႈတေၵူပ်ႉၵူႈၼၼ်ႉ ဢၼ်ၵေႃႉပဵၼ်ၼွင်ႉယိင်းၼၼ်ႉ ပေႃးမိူၼ်ၼင်ႇလိင်းၼၼ်ႉၼႃႇ ၼႆဝႃႈ။ ဢၼ်ၸဝ်ႈႁဝ်းၼႄၶႃႈႁဝ်း မိူဝ်ႈႁဝ်းၵႂႃႇဢႅဝ်ႇထိူၼ်ႇၼၼ်ႉၼႃႇ ၼႆဝႃႈ။ ၶိုၼ်းၼႃႇ ၼႆၵေႃႈၶိုၼ်းၼၢင်းၽီ ၼႆဝႃႈ။ ၶႂ်ႈလႆႈယူႇႁႃႉ ၼႆဝႃႈ။ ၶႂ်ႈလႆႈယူႇ။ ပေႃးၶႂ်ႈလႆႈၵေႃႈ တေပၼ်ၵႃႇထႃႇမိူဝ်းၼႆ။ ပေႃးမိူဝ်းလႆႈၵႃႇထႃႇၼႆၵေႃႈ မိူဝ်းတေလႆႈ ၼႆဝႃႈ။ မၼ်းၵေႃႈၸူမ်းၼႃႇဝႃႈ မၼ်းၸႂ်တီႈလႂ်ဝႃႈ မၼ်းၼႆႉ မၼ်းၵေႃႈႁၼ်ႁၢင်ႈလီလိူဝ်ၼႃႇ။ မၼ်းႁၼ်ႁၢင်ႈလီဢၼ်ၶႅမ်ႉလိူဝ် ဢၼ်မၼ်းတေဢဝ်လူး မၼ်းၵေႃႈၶႂ်ႈလႆႈၼၢင်းၽီၵူၺ်းလူး မၼ်းၶႂ်ႈလႆႈဢၼ်ၼၼ်ႉ ၼၢင်းၵူၼ်းၼၼ်ႉ။ ပေႃးပဵၼ်ၼႆၵေႃႈ မႃးၶတ်းၸႂ်ႁဵတ်းတြႃးဝႃႈ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈသွၼ် ၼႂ်းဢင်ႇၵႃႇလၵ်ႉၶၼႃႇ 32 ၼၼ်ႉၼႃႇ။ ၵေႇသႃႇ လေႃးမႃႇ ၼႃႇၶႃႇ တၸေႃး တၼ်ႇတႃႇ ၸိူဝ်းၼၼ်ႉ ၼႂ်းဢင်ႇၵႃႇလၵ်ႉၶၼႃႇ 32 ၼၼ်ႉ ပေႃးႁဵတ်းၸိူင်ႉၼႆၵေႃႈ တူၺ်းဢင်ႇၵႃႇလၵ်ႉၶၼႃႇ 32 ဝူၼ်ႉတူၺ်းၼႂ်းတူဝ်ဢသုၽၼၼ်ႉၼႃႇ ဝူၼ်ႉၼႆဝႃႈတႄႉၵေႃႈ တူၺ်းၸိူင်ႉၼႆတိၵ်းတိၵ်းၵေႃႈ မၼ်းၵေႃႈၶတ်းၸႂ်ႁဵတ်းတႄႉႁဵတ်းၼႃႇဝႃႈ ၵူၺ်းၵႃႈ မၼ်းသမ်ႉၶတ်းၸႂ်လွင်ႈသင်ဝႃႈ မၼ်းၸႂ်ႈဝႃႈ ၶႂ်ႈလႆႈတြႃးၼႆ ၶဝ်ၸူၼ်းၵၼ်လၢတ်ႈဝႃႈ ၸဝ်ႈၼၼ်ႇတႃႉၼႆႉ မၼ်းၸႂ်ႈဝႃႈ မၼ်းႁဵတ်းတြႃး မၼ်းၵေႃႈလီယွင်ႈယေႃးမၼ်းယူႇ မၼ်းပေႃးဢမ်ႇလပ်းဢမ်ႇၼွၼ်းတီႈပိူၼ်ႈ မိူင်းဝၼ်းမိူင်းၶိုၼ်းႁဵတ်းတြႃးဝႃႈ။ ဢၼ်မၼ်းႁဵတ်းတြႃးၼႆႉ ၸွင်ႇသူႁူႉဝႃႈ မၼ်းၶႂ်ႈလႆႈသင်ၼႆ မၼ်းၶႂ်ႈလႆႈၼၢင်းၽီဢႃႈၼၼ်ႉၼႆဝႃႈ မၼ်းၵိၼ်ၸၢင်ႈႁဵတ်းတြႃး တႃႇတေၵႂႃႇလႆႈၼၢင်းၽီဢႃႈၼၼ်ႉ မၼ်းၸႂ်ႈၶႂ်ႈလႆႈမၵ်ႉၽူဝ်ႇ ပိူၼ်ႈဢွၼ်ၵၼ်ဝႃႈႁင်းမၼ်းဝႃႈၼၼ်ႉ ပိူၼ်ႈဢွၼ်ၵၼ်ဝႃႈၵႂႃႇတၢင်းလႂ် ပိူၼ်ႈသုပ်းသိပ်းလၢတ်ႈမၼ်းဝႃႈ ၸဝ်ႈၼႆႉ ၶႅမ်ႉတႄႉၼေႃႈ ၶတ်းၸႂ်တႃႇတေလႆႈၼၢင်းၽီၼႆႉ ႁဵတ်းတႃႇၼႆႉတႃႇလိူဝ်ၼေႃႈၼႆ ဢဝ်မၼ်းဢၢႆၼႃႇဝႃႈ ၵမ်းၼႆႉ ဢလူဝ်း ၵဝ်ၵေႃႈ ပေႃးလီဢၢႆပိူၼ်ႈၼႃႇ ပေႃးပဵၼ်တႃႇၼႆႉတႃႇလိူဝ်ဝႃႈ ၵိူတ်ႇသင်ႇဝေႇၵဝႃႈ ၵမ်းၼႆႉ ၵမ်းၼႆႉ ပေႃးႁဵတ်းတြႃးၵေႃႈ ၼၼ်ႉၼေႃႈ မၼ်းမႃးဝူၼ်ႉလွင်ႈဢၼ်လီ မၼ်းမႃးတူၺ်း ဢင်ႇၵႃႇလၵ်ႉၶၼႃႇ 32 ၼၼ်ႉ တင်ႈတႄႇႁူ တႃ ႁူ လင် သူပ်း တူဝ် ၸႂ် ပဵၼ်ပွတ်ႇ ပဵၼ်သႆႈ ပဵၼ်တပ်း ပဵၼ်ဢဵၼ် ပဵၼ်မၢၵ်ႇႁူဝ်ၸႂ် ပဵၼ်လီ ပဵၼ်ၶီႈ ပဵၼ်ႁူး တႃ ႁူး ယဵဝ်ႈ ႁူးသင် ၼႂ်းဢင်ႇၵႃႇလၵ်ႉၶၼႃႇ 32 ၼၼ်ႉ ပေႃးမႃးဝူၼ်ႉဝူၼ်ႉ ဢေႃႈ မၼ်းပဵၼ်တီႈယူႇတီႈတူၺ်း မၼ်းပဵၼ်ၶွင်ဢသုၽ မၼ်းပဵၼ်ၶွင်တူႇၶွင်ၼဝ်ႈ ဢၼ်ဝႃႈၵဝ်ဢႃႈ ၶဝ်ဢႃႈ ၼႆႉမၼ်းမီးလူး မီး ၵမ်းလိုၼ်းသုတ်းမႃးၼႆႉ ဢၼ်ဝႃႈပဵၼ်တူဝ်ပဵၼ်တူၼ်ႁဝ်းတႄႉတႄႉၼႆႉ မီးသင်ႁဵတ်းၸိူဝ်ႉလွင်ႈၼႆႉ ပဵၼ်ၶွင်ဢသုၽ ပဵၼ်ၶွင်တူႇၶွင်ၼဝ်ႈ မၼ်းလီယူႇလီတူၺ်း ဢမ်ႇၽၢင်လီသေတူၺ်းၼႆ ၼႆဝႃႈ။ ပေႃးႁဵတ်းၸိူင်ႉၼႆ ၵေႃႈဢဝ်ပဵၼ်ရႁၢၼ်းတႃႇၵႂႃႇဝႃႈ ၵမ်းၼႆႉ ပေႃးပဵၼ်ၸဝ်ႈရႁၢၼ်းတႃႇၵႂႃႇယဝ်ႉၼႆ မၼ်းၵေႃႈ ဢိၼ်ႇတရေႇမၼ်းမိူၼ်ၵဝ်ႇဝႃႈ ၵမ်းၼႆႉ ၽႂ်ၶႂ်ႈဝႃႈသိုဝ်ႈလီဝႃႈ မၼ်းၵေႃႈ မၼ်းဢမ်ႇဢၢႆဢႃႈၼႆ ၵေႃႈၶတ်းတေလီၼႆ မၼ်းမီးယဝ်ႉဝႃႈၼႆဝႃႈ မီးၵူၼ်းယိင်း မီးၵူၼ်းၸၢႆး မီးၼၢင်းၽီ မီးၼၢင်းသင်ဢဝ်ဝႃႈ ၵဝ်မီးဢဝ် လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ မီးဢဝ် လွင်ႈတၢင်းၶႂ်ႈယၢၵ်ႇၶႂ်ႈၶႂ်ႈပဵၼ်ၼႆၼႆဝႃႈ မၼ်းလၢတ်ႈၵႂၢမ်း မၼ်းလၢတ်ႈၸဝ်ႈရႁၢၼ်းတႃႇ လၢတ်ႈၵႂၢမ်းၸဝ်ႈရႁၢၼ်းတႃႇ ၶဝ်ၵေႃႈဢမ်ႇယုမ်ႇ ၶဝ်ၵေႃႈဝႃႈမၼ်းၵိၼ်ၸၢင်ႈ ႁဵတ်းတြႃးၼႆႉ ပုၼ်ႈတႃႇတေၵႂႃႇလႆႈၼၢင်းၽီၵူၺ်းၼႆ။ ပေႃးပဵၼ်ၼၼ်ယဝ်ႉၵေႃႈ ၵႂႃႇထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈ မႃးတူၺ်းၵေႃႈ မၼ်းထိုင်ယဝ်ႉဝႃႈ မၼ်းပဵၼ်ႁွတ်ႈၵႂႃႇတီႈဢရႁတ်ႉတၽူဝ်ႇယဝ်ႉဝႃႈ။ ၽြႃးပဵၼ်ၸဝ်ႈၸင်ႇတေႁေႃးတြႃးပၼ်ၼၼ်ႉၼႃႇ လီၵူဝ်ၼႃႇဝႃႈ။ သဵင်ၼႆႉ ပေႃးမၼ်းလႆႈယိၼ်းၵႂႃႇ တႃၼႆႉမၼ်း ပေႃးမၼ်းလႆႈႁၼ်ၵႂႃႇ ပေႃးမၼ်းမီးၸႂ်ၼႆႉ မၼ်းပဵၼ်သင်ဢႃႈ။ ပေႃးမၼ်းမီးၸႂ်ၼႆႉ မၼ်းၼိုၵ်းၼိုၵ်းဝႆႉတိၵ်းတိၵ်းဝႃႈ သဵင်ဢၼ်လီထွမ်ႇလီဝၢၼ်ၼၼ်ႉ။ ပိူဝ်ႈဝႃႈ ပေႃးမၼ်းၵႂႃႇယိၼ်းသဵင်ဢၼ်လီလိူဝ်ၵဝ်ႇၼႆႉ မၼ်းသမ်ႉၸၢင်ႈလိုမ်းဢၼ်ၵဝ်ႇ ၶႂ်ႈလႆႈဢၼ်မႂ်ႇ။ ပေႃးမၢၵ်ႇတႃမၼ်းၵႂႃႇႁၼ်ဢၼ်ႁၢင်ႈလီလိူဝ်ဢၼ်ၵဝ်ႇ သမ်ႉၶႂ်ႈလႆႈဢၼ်မႂ်ႇ။ မၼ်းမီးဝႆႉယဝ်ႉၼၼ်ႉၼႃႇ။ ႁူၼၼ်ႉ မၼ်းယဝ်ႉတီႈႁူလူး။ ပေႃးမၼ်းထွမ်ႇသဵင်လီၵေႃႈ သဵင်မၼ်းသမ်ႉလီလိူဝ်ဢၼ်ႁဝ်းထွမ်ႇမႃးၼႆႉ သမ်ႉၶႂ်ႈလႆႈဢၼ်သဵင်ဢၼ်ၶႅမ်ႉၼၼ်ႉၼႃႇ။ မၢၵ်ႇတႃတႄႉ ႁဝ်းႁၼ်ယူႇ ဢၼ်ႁၢင်ႈလီၼႃႇ။ ထိုင်တီႈႁဝ်းလႆႈမႃးယဝ်ႉၼႆႉ ဢၼ်ႁၢင်ႈလီၼႆႉ မၼ်းသမ်ႉမီးထႅင်ႈၼႆၵေႃႈ သမ်ႉၶႂ်ႈလႆႈထႅင်ႈၼၼ်ႉၼႃႇ။ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ သဵင်လႄႈသင် ပေႃးမၼ်းမီးၸႂ်ၼႆတႄႉ မၼ်းလိုမ်းယၢပ်ႇ။ မၢၵ်ႇတႃဢၼ်ႁၼ်ယူႇၼၼ်ႉ ပေႃးမၼ်းမီးၸႂ်ၼႆ မၼ်းလိုမ်းယၢပ်ႇ။ ပေႃးမၼ်းမီးၸႂ်တႄႉ မၼ်းၵွႆးၵွႆးႁၢႆၼင်ႇၵဝ်ႇ မၼ်းမေႃဢိမ်ႇၼင်ႇၵဝ်ႇ။ မိူၼ်ႁဝ်းၶႂ်ႈလႆႈဢၼ်ၶူဝ်းၸႂ်ႉၶူဝ်းသွႆၸိူဝ်းၼႆႉ ၼႆႉမၼ်းႁၢင်ႈလီၼႃႇလူးၼေႃႈ ၼႆႉပေႃးၼုင်ႈၵႂႃႇၼုင်ႈမႃး ၵဝ်ႇမႃးၵေႃႈ လိုမ်းၼင်ႇၵဝ်ႇ။ မိူၼ်မွၵ်ႇမႆႉဢႃႈ မိူဝ်ႈမႃးမႂ်ႇမႂ်ႇတႄႉ ႁၢင်ႈလီယူႇ ၵမ်းပေႃးယူႇႁိုင်ပဵၼ်ႁိုင်မႃးၵေႃႈ ၵဝ်ႇႁဝ်းၵေႃႈဝူတ်းပႅတ်ႈၼႆႉၼႃႇ။ ပိူဝ်ႈၵႃႈပေႃးပဵၼ်ဢၼ်မီးၸႂ်ၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ လၢႆပီၵေႃႈ ၶမ်ယူႇၸိူင်ႉၼၼ်ၼႃႇ၊ လၢႆသိပ်းပီၵေႃႈ ၶမ်ဝႆႉယူႇၸိူင်ႉၼၼ်ၼႃႇ၊ လၢႆသၢဝ်းပီၵေႃႈ ၶမ်ဝႆႉယူႇၸိူင်ႉၼၼ်ၼႃႇ။ ႁဝ်းၵႂႃႇယူႇၶႃႈလႄႈ မိူင်းလႂ်ၵေႃႈ တိုဝ်ႉႁဝ်းမႃးၸမ်တီႈတီႈၼၼ်ႉၼႃႇ။ ၸင်ႇဝႃႈၼႆဝႃႈ တီႈမၼ်းပဵၼ်ၶိူင်ႈမတ်ႉႁဝ်းၼၼ်ႉ မတ်ႉႁဝ်းယူႇၼႂ်းၼၼ်ႉ မၼ်းတၢၼ်ႇၼၼ်ႉၼႃႇ။ ပေႃးလႆႈဢဝ်တြႃးဝႃႈၼႆ မၼ်းသမ်ႉပဵၼ်တႄႉ ဝူၼ်ႉတူၺ်းလီလီဢႃႈ လွင်ႈႁူႁဝ်း လွင်ႈတႃႁဝ်း လွင်ႈႁူလင်ႁဝ်းၼၼ်ႉ ပိူၼ်ႈဢဝ်ၵၢပ်ႇသေႃးထႅပ်းဝႆႉ မိူၼ်ၼင်ႇၵူၼ်းတူၵ်းၶွၵ်ႈဝႃႈ။ မီးဝၼ်းၼိုင်ႈ ၶုၼ်ႁေႃၶမ်း ၼႃႇ ပသဵၼ်ႇတိ ၵုသလမင်းၼၼ်ႉ ၵႂႃႇယၢပ်ႇတီႉဢဝ် ၸႂ်ႉဢဝ် ၽွင်းမိူင်းၶဝ် ၵႂႃႇယၢပ်ႇတီႉဢဝ်ၵူၼ်း ၵႂႃႇလၵ်ႉၵႂႃႇၸူၼ်ပိူၼ်ႈ ၵႂႃႇယၢပ်ႇလႆႈမႃးယဝ်ႉၼႆ ပိူၼ်ႈဢဝ်ၵၢပ်ႇသေႃးထႅပ်းၶႃထႅပ်းမိုဝ်းၶဝ် ဢဝ်လီၼႂ်းဝဵင်းၼၼ်ႉၼႆႉ တေဢဝ်ၵႂႃႇၶင်ၶွၵ်ႈဝႃႈ။ မၼ်းလႆႈလွတ်ႈလႅဝ်းၵွၼ်းၶေႃဝႃႈ ၵႂႃႇၼႆႉ ဢူဝ်း ၵူၼ်းႁဵတ်း မေႃလၵ်ႉမေႃၸူၼ်ပိူၼ်ႈၼႆႉ ပိူၼ်ႈဢဝ်ၸိူၵ်ႈမတ်ႉၶဝ်ၼႆႉ ၶဝ်ဢမ်ႇၸၢင်ႈၵႂႃႇလႆႈတႄႉၼေႃႈ ၼႆဝႃႈ ၶဝ်ဢမ်ႇၸၢင်ႈၵႂႃႇတၢင်းလႂ်ယဝ်ႉ ၼႆဝႃႈ ပႆႇလီၵူဝ်ပဵၼ်ၶဝ် ၼႆဝႃႈ။ ဢွၼ်ၵၼ်ဢုပ်ႇၸိူင်ႉၼၼ်ၼႆ ၽြႃးပဵၼ်ၸဝ်ႈမႃးၶိုၼ်းယိၼ်းဝႃႈ သူဢုပ်ႇသင်ၵၼ် လုၵ်ႈႁၵ်ႉယႃႇႁၢၼ်းၶဝ် မၼ်းၸဝ်ႈၵေႃႈ ၶဝ်ၶႆႈၼႆႉ ဢေႃႈ ႁဝ်းၶႃႈႁဝ်းၶဝ်ၵႂႃႇႁၼ် ၵူၼ်းလၵ်ႉၵူၼ်းၸူၼ်ၼႆႉ ထုၵ်ႇၶုၼ်ပိူၼ်ႈ ဢဝ်ၵၢပ်ႇသေႃး ထႅပ်းၶႃထႅပ်းမိုဝ်းဝႆႉလႄႈ မၼ်းလွတ်ႈ မၼ်းၸၢင်ႈၵႂႃႇတၢင်းလႂ် မၼ်းလွတ်ႈလႅဝ်း။ ဢၼ်ၼၼ်ႉၼႆႉ ဢမ်ႇလီၵူဝ်ၼႆဝႃႈ မၼ်းမတ်ႉၶႃမတ်ႉမိုဝ်းၶဝ်သေတႃႉၼႆႉၵေႃႈ ၸႂ်ၶဝ်ၼႆႉ မၼ်းဢမ်ႇမၢတ်ႈလႆႈၼႆဝႃႈ ၶဝ်ယူႇၼႂ်းၶွၵ်ႈၼႂ်းႁွင်ႈသေတႃႉၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉၶဝ်တေဢွၵ်ႇၼင်ႇၵဝ်ႇ။ ၵူၺ်းၵႃႈ ၸႂ်ၶဝ်ၼႆႉ ဢမ်ႇမၢတ်ႈလႆႈၵႃႈၼၼ်ႉၼႆဝႃႈ။ ၵူၼ်းႁဝ်းၼႆႉၼႆႉ လွင်ႈဢၼ်လီၵူဝ်ၼႃႇၼၼ်ႉ တၼ်ႇႁႃႇဝႃႈ ဢၼ်မၼ်းမတ်ႉႁဝ်းဝႆႉၼၼ်ႉ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ သဵင်မတ်ႉႁဝ်းဝႆႉ၊ ႁၢင်ႈမတ်ႉႁဝ်းဝႆႉ၊ ဢၢႆၼူမ်မတ်ႉႁဝ်းဝႆႉ၊ ဢရသႃႇမတ်ႉႁဝ်းဝႆႉ။ ၸိူင်ႉၼၼ် ဢၼ်ထီႉဢၼ်တိူဝ်ႉ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉ မတ်ႉႁဝ်းဝႆႉ၊ ၸႂ်မတ်ႉႁဝ်းဝႆႉ ၸိူင်ႉၼၼ် လီၵူဝ်လူၺ်ႈပိူၼ်ႈသဵင်ႈသဵင်ႈဝႃႈ။ ယႃႇပေဝႃႈႁၢင်ႈဝႃႈ ဢဝ်ၶမ်းမတ်ႉဝႆႉ ယင်းလီၵူဝ်ဝႃႈ။ ၸိူင်ႉၼႆ ၵူၼ်းဢၼ်မီးငိုၼ်းမီးၶမ်းယွင်ႈ ပေႃးၶဝ်သႂ်ႇ ဢၼ်မီးၵႃႈမီးၶၼ်ၼႆႉ ၸႂ်ၼႆႉ ၶဝ်ဢမ်ႇၵႂႃႇတၢင်းတၢင်ႇတီႈ ၶဝ်ယူႇတီႈဢၼ်ၶဝ်ႁွႆႈၶမ်းဝႆႉၼႆႉ။ ပေႃးဢၼ်မီးၵႃႈမီးၶၼ်ၵႃႈ ပေႃးဢဝ်ငိုၼ်းသႂ်ႇထူင်ၼမ်ၼႆၵေႃႈ ၸႂ်ၶဝ်ၼႆႉ မီးတီႈထူင်ၼႆႉ ၶဝ်ဢမ်ႇၵႂႃႇတၢင်းလႂ်။ ၶဝ်ထိင်းထူင်ၶဝ်လီလီဢႃႈ ၵူၼ်းၸႃႉ ၸိူဝ်းႁွႆႈထူင် ဢၼ်သႂ်ႇငိုၼ်းၼႃႇ ၵႂႃႇတၢင်းလႂ်ၵေႃႈ ၶဝ်ဢဝ်ထူင်ၼႆႉၵႂႃႇၵူႈတီႈဢႃႈ။ ပေႃးဝႃႈသင် မၼ်းမီးငိုၼ်းမီးၶမ်းၼႆ မၼ်းၼႃႇ ၵူဝ်ပိူၼ်ႈမၼ်းလၵ်ႉ ၵူဝ်ပိူၼ်ႈမၼ်းၸၼ်ဢဝ်ဢႃႈ။ ဢၼ်ၼၼ်ႉၼႆႉ ၶႅၼ်းႁၢႆႉလူးသေ ဢၼ်ပိူၼ်ႈဢဝ်ၸိူၵ်ႈမတ်ႉၶႃမတ်ႉမိုဝ်းဝႆႉၵၼ်ဝႃႈ လွင်ႈဢၼ်ယွင်ႈဢၼ်သႂ်ႇၼၼ်ႉ ဢၼ်ၼၼ်ႉမၼ်းမတ်ႉႁဝ်းဝႆႉဝႃႈ မတ်ႉႁဝ်းဝႆႉသေႇသေႇဝႃႈၼၼ်။ ပေႃးတူၺ်းတၢင်းၼွၵ်ႈတႄႉ ဢမ်ႇမတ်ႉ ၵူၺ်းၵႃႈမၼ်းႁဵတ်းႁႂ်ႈမတ်ႉႁဝ်းသေႇသေႇဝႃႈ ဢၼ်ပိူၼ်ႈၸႂ်ႉၶူဝ်းငိုၼ်းၶူဝ်းၶမ်းၸိူဝ်းၼၼ်ႉ ႁွႆႈၶေႃးၼႆသင် ႁွႆႈမိုဝ်းႁွႆႈၶႃၼႆသင် တေဢွၵ်ႇထိူၼ်ႇဢွၵ်ႇပႃႇၵေႃႈ ဢမ်ႇၸၢင်ႈဢွၵ်ႇ ၸၢင်ႈပဵၼ်ၽေးပဵၼ်ၽႆး ၵႂႃႇႁၢင်ႈႁႅၼ်း ၼႂ်းပွႆးၼႂ်းလၢမ်းၼႆႉၵေႃႈ ၸႂ်ၶဝ်ၼႆႉ တိတ်းဝႆႉတီႈၼၼ်ႈၵူၺ်းဝႃႈ ၶဝ်ဢမ်ႇတိတ်းတၢင်ႇၸိူဝ်ႉတၢင်ႇလွင်ႈဝႃႈ။ ဢၼ်ၶဝ်ႁွႆႈငိုၼ်းႁွႆႈၶမ်းၼၼ်ႉ ဢၼ်ၼၼ်ႉၵေႃႈ ၼႂ်းၽြႃးပဵၼ်ၸဝ်ႈတႅၵ်ႈၼႆႉ ဢၼ်ႁၢႆႉၼႆႉၼၼ်ႉ သမ်ႉပဵၼ်တၼ်ႇႁႃႇဝႃႈ မၼ်းမတ်ႉႁဝ်းဝႆႉဝႃႈ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ တၼ်ႇႁႃႇမတ်ႉဝႆႉ ၵွပ်ႈပိူဝ်ႈတႃႁၼ်ႁၢင်ႈလီ မတ်ႉႁဝ်းဝႆႉဢဝ်ၼႃႇ။ ယူႇတီႈလႂ်ၵေႃႈ ယင်းတိုၵ်ႉမတ်ႉဝႆႉယူႇ ယင်းတိုၵ်ႉမႃးၽုတ်းပေႃႇ ယူႇဝႆႉၼႂ်းၸႂ်ၼႂ်းတႃၼႃႇ။ ၵေႃႈၼႆႉ လီၵိၼ်ၼႃႇၼႆဝႃႈ မၼ်းမိူၼ်ၼင်ႇၽၢၼ်းတူဝ်ၼိုင်ႈဝႃႈ မၼ်းၵႂႃႇၵိၼ်တီႈလႂ်ဝႃႈ ယိူဝ်ႈယႃႈၼၼ်ႉ ၵႂႃႇၵိၼ်တီႈၼၼ်ႈ လီလီၵႂႃႇ ယိူဝ်ႈယႃႈၼၼ်ႉၵေႃႈ ပေႃးဢၼ်ၵဝ်ႇပေႃးသဵင်ႈဢႃႈ ဢၼ်မႂ်ႇၵေႃႈ ႁႃၽူးတွၵ်ႇမႃးဢိတ်းၵေႃႈ ဢၼ်တၢင်ႇတီႈမီးသမ်ႉ ၵႂႃႇၵိၼ်ဝႃႈ ၵႂႃႇႁႃၵိၼ်တီႈၼၼ်ႈ လီလီၵူၺ်းဝႃႈ ၽၢၼ်းၼၼ်ႉ ၸဝ်ႈမႃးႁႃၵိၼ် ၵွပ်ႈပိူဝ်ႈသင်လႃႇ မၼ်းသမ်ႉၵႂႃႇၵိၼ် မၼ်းၵေႃႈဢမ်ႇႁူႉဝႃႈ ႁဵတ်းသင်ၼႆ တၢင်ႇတီႈမီးၵေႃႈ သမ်ႉဢမ်ႇၶႂ်ႈၵိၼ်ၼႃႇ မႃးၵိၼ်တီႈၼႆႈ လီလီၼႆ ယွၼ်ႉပိူဝ်ႈသင်ၵေႃႈဢမ်ႇႁူႉၼႆဝႃႈ တၢင်ႇတီႈၵေႃႈ ဢၼ်ယၢဝ်းဢၼ်ၶႅမ်ႉၵေႃႈမီးယူႇ တီႈတႄႉမၼ်းၵေႃႈ ပဵၼ်ၽေးပဵၼ်ၽႆးယူႇၼႆၼႆႉ သင်ထုၵ်ႇၼႆႉ ပိူၼ်ႈမႃးႁၼ်ၼႆႉ ပိူၼ်ႈယင်းၸၢင်ႈယႅမ်ႉ ၸၢင်ႈဢဝ်ၼိူဝ်ႉမၼ်းၵိၼ်ၼႆ ၵူၺ်းၵႃႈ မၼ်းသမ်ႉတိတ်းဝႃႈ တီႈလႂ်ၵေႃႈ သမ်ႉမႃးတိတ်းယူႇတီႈၼၼ်ႈဝႃႈ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈႁင်းၽိုင်ႈမၼ်းမီးဝႆႉတၢင်းၼိူဝ်ဝႃႈ ၼမ်ႉၽိုင်ႈၼႆႉ ယွတ်ႇသႂ်ႇတိၵ်းတိၵ်းဝႃႈ ၼၼ်ႉယႃႈၼႃႇ မၼ်းသမ်ႉတူၺ်းတၢင်းၼိူဝ်ၼၼ်ႉၼႃႇ ၼမ်ႉၽိုင်ႈၼႆႉ ယွတ်ႇသႂ်ႇတိၵ်းတိၵ်းဝႃႈ ၵွပ်ႈပိူဝ်ႈယွတ်ႇသႂ်ႇတိၵ်းတိၵ်း တီႈၼၼ်ႈမၼ်းၸဵမ်းၼမ်ႉၽိုင်ႈလႃႇၼႆ မၼ်းၵေႃႈၵႂႃႇၵိၼ်တီႈၼၼ်ႈတိၵ်းတိၵ်းၵူၺ်းဝႃႈ ၵႂႃႇမွၵ်ႇမၼ်းၼႆလႄႈ ၼႆဝႃႈ တၢင်းၼိူဝ်မၼ်းမီးၽိုင်ႈဢၼ်ၼၼ်ႉၼႆဝႃႈ ၼမ်ႉၽိုင်ႈယွတ်ႇသႂ်ႇယိူဝ်ႈယႃႈလႄႈ မၼ်းၸဵမ်းလႄႈ မၼ်းၶႂ်ႈၵိၼ်ၵူၺ်းၼႆဝႃႈ မၼ်းမီးသင်ၼႆဝႃႈ မၼ်းပဵၼ်သင်ၼႆဝႃႈ ပဵၼ်ၸိူင်ႉၼၼ်ၼႃႇ ႁဝ်းဝႃႈ သင်ဝႃႈမၼ်းမီးၸႂ်ၼႆႉ တေတၢၼ်ႇႁိုဝ် ပေႃးဢမ်ႇမီးၸႂ်ၼႆႉ ယင်းတၢၼ်ႇၼၼ်ႉၼႃႇ။ ၵူၼ်းႁဝ်းၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ တီႈဢၼ်မၼ်းမတ်ႉႁဝ်းဝႆႉ ပိၵ်ႉႁဝ်းဝႆႉ ဢၼ်ႁဝ်းဝႃႈလွင်ႈ ဢဝိၸ်ႉၸႃႇ ႁပ်ႉတပ်ႉႁဝ်းဝႆႉ တၼ်ႇႁႃႇ ႁပ်ႉမတ်ႉႁဝ်းဝႆႉၼႃႇ။ ဢၼ်ႁဝ်းၵိူတ်ႇႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢၼ်လႂ်မတ်ႉႁဝ်းဝႆႉ ဝူၼ်ႉတူၺ်းလီလီ။ ႁိူၼ်းမတ်ႉႁႃႉ၊ ၼႃးမတ်ႉႁႃႉ၊ သူၼ်မတ်ႉႁႃႉ၊ လုၵ်ႈမတ်ႉႁႃႉ၊ လၢၼ်မတ်ႉႁႃႉ၊ ပီႈၼွင်ႉ ပေႃႈမႄႈမတ်ႉႁႃႉ၊ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းမတ်ႉႁႃႉၼႆႉ ဢၼ်လႂ်မတ်ႉဝႆႉၵေႃႈ ဢမ်ႇလီဢႃႈ၊ လူဝ်ႇၵႄႈတီႈမူတ်းမူတ်းဢႃႈ။ ပေႃးႁဝ်းၶႂ်ႈပူၼ်ႉ ပေႃးႁဝ်းဢမ်ႇၶႂ်ႈပူၼ်ႉၼႆၵေႃႈ ဢဝ်မၼ်းမတ်ႉၼႆၵေႃႈ မိူၼ်ၼင်ႇပိူၼ်ႈဢဝ်ၸိူၵ်ႈသွႆႈ ႁူးလင်ဝူဝ်း ႁူးလင်ၵႂၢႆးၼၼ်ႉၼႃႇ ထုၵ်ႇၸဝ်ႈမၼ်းၶပ်းၵႂႃႇတီႈၼႆႈ ထႆၼႃးတီႈၼႆႈၼႃႇ ပၼ်ႇၵႂႃႇပၼ်ႇမႃးတီႈၼႆႈဢႃႈ ပၼ်ႇတူင်ႇတီႈၼႆႈဢႃႈ ထႆၼႃးယူႇၵေႃႈ ဢမ်ႇလႆႈၵိၼ်ၶဝ်ႈဢႃႈ ထႆယူႇတင်းဝၼ်းတင်းပီ မိူဝ်ႈလဵဝ် ၶႅၼ်းႁၢႆႉ ပိူၼ်ႈထႆဢဝ်ဢႃႈ ပိူၼ်ႈဢဝ်လဵင်ႉၶၢႆ ပိူၼ်ႈဢဝ်ၸၢၵ်ႈထႆဢဝ် မိူဝ်ႈလဵဝ် မၼ်းပဵၼ်ၸိူင်ႉၼႆဝႃႈ တၼ်ႇႁႃႇၼႆႉ မၼ်းတၢၼ်ႇၼၼ်ႉတၢၼ်ႇလိူဝ် ပေႃးတေဝႃႈ လွင်ႈတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ်ၼႆႉ မၼ်းၼမ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းတိတ်းၸပ်းၵပ်းႁဝ်းဝႆႉၼႆႉ ပဵၼ်ဢတ်ႉတတိတ်ႉထိလႄႈ ႁဝ်းဢမ်ႇယွမ်းၶႃႈယွမ်းဝၢင်းၼႆႉ ပွၵ်ႈၼႆႉ ပေႃးတေႁဵတ်းတၢင်းလီ တေႁဵတ်းၵၢၼ်ၽႃႇဝၼႃႇ တေႁဵတ်းဝိပသ်သၼႃႇ မိူဝ်ႈလႂ်ၵေႃႈ ၵၢၼ်ၼႆႉၼမ်ၵႂႃႇၼၼ်ႉၼႃႇ။ ဢၼ်ဝႃႈ ၵၢၼ်မီးၼႆတႄႉ မၼ်းတိုၼ်းမီး မၼ်းတိုၼ်းမီးၵၢၼ်ယူႇတီႈတီႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းမၢတ်ႈႁဝ်းဝႆႉၵၼ်ၼၼ်ႉၼႃႇ။ သေၸွင်ႇလီဝႃႈၼၼ်ႉၼႃႇ ပေႃးဢၼ်တူဝ်မီးၸႂ်ၼႆႉ ၶႅၼ်းႁၢႆႉၼၼ်ႉၼႃႇ။ ပေႃးတူဝ်မီးၸႂ်ၼႆတႄႉ ႁဝ်းဝႃႈတူဝ်မီးၸႂ်ၼႆႉ ပဵၼ်ႁိူၼ်းၼႆႉ ပဵၼ်ဢူဝ်းၸႂ်တၼႃႇၼႆႉ ပဵၼ်ႁႆႈပဵၼ်သူၼ်ပဵၼ်ၼႃးၼႆႉ ဢၼ်ၼႆႉ ပေႃးဝၢင်းၼႆႉ မေႃဝၢင်းလႆႈငၢႆႈ။ ၵူၺ်းၵႃႈ ပေႃးတူဝ်မီးၸႂ်ၼႆႉ မၼ်းဝၢင်းယၢပ်ႇ။ ပေႃးဝႃႇသၼႃႇမီးမိူၼ်ၵၼ်ၵေႃႈ ဝၢင်းယၢပ်ႇ။ ဢဝ် ပေႃးႁဝ်းပွႆႇပိူၼ်ႈ ပိူၼ်ႈပွႆႇႁဝ်း၊ ႁဝ်းဝၢင်းပိူၼ်ႈ ပိူၼ်ႈဝၢင်းႁဝ်း ပဵၼ်ၸိူင်ႉၼႆ။ ပိူၼ်ႈလႆႈပွႆႇႁဝ်း သမ်ႉပွႆႇပိူၼ်ႈၼႆၵေႃႈမီး။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်။ ပိူၼ်ႈလႆႈပွႆႇႁဝ်းၵႂႃႇၼေႃႈ၊ ပေႃးတေႁဵတ်းတၢင်းလီၼႆႉ သႃႇထုၸွမ်းဢႃႈ ၵႂႃႇၼေႃႈ။ ၵႂႃႇႁဵတ်းၼႆၵေႃႈ ဝူတ်ႈပဵၼ်ၸဝ်ႈသၢင်ႇၸဝ်ႈၸၢင်းၼႆ ဝူတ်ႈပဵၼ်မႄႈၶဝ်ၶႅၼ်းလီဢေႃႈ၊ ၶႃႈၶဝ်လုၵ်ႈၶဝ်ၸူမ်းၼႃႇ။ တႄႇပိူၼ်ႈပွႆႇႁဝ်းတႄႉၵမ်းၼႆႉ ႁဝ်းသမ်ႉပွႆႇပိူၼ်ႈၼင်ႇၵဝ်ႇဢႃႈ။ ပေႃးဢမ်ႇမီးႁဝ်းၼႆ ပိူၼ်ႈပဵၼ်လႆႈလီ လူၶဝ်ၼႆ။ ပေႃးပိူၼ်ႈပွႆႇႁဝ်းမႃးတႄႉတႄႉၼႆ ႁဝ်းသမ်ႉႁတ်းပွႆႇပိူၼ်ႈၼင်ႇၵဝ်ႇ။ မၼ်းပဵၼ်ၸိူင်ႉၼႆၵမ်ႈၼမ်။ ၵူၼ်းႁဝ်းၼႆႉ ပေႃးႁဝ်းႁတ်းတႄႉတႄႉၼႆ မၼ်းၸၢင်ႈႁဵတ်းၸိူင်ႉႁိုဝ်။ ႁဝ်းဝႃႈၵႄႈတီႈဝႃႈ ၶဝ်ၸိူင်ႉၼၼ်ၸိူင်ႉၼႆတႄႉတႄႉၼႆ ပိူၼ်ႈပွႆႇႁဝ်းယူႇ။ ပေႃးႁဝ်းႁဵတ်းလွင်ႈတၢင်းလီတႄႉ ပိူၼ်ႈၵေႃႈၸူမ်းၼႃႇ။ လုၵ်ႈႁဝ်းလၢၼ်ႁဝ်းတႄႉ ပီႈၼွင်ႉႁဝ်းတႄႉ ၵမ်ႈၼမ် ၵမ်ႈၵေႇၵႃႈဢၼ်ပိူၼ်ႈၸူမ်းတႄႉ ပေႃးၵူၼ်းၵေႇတႄႉ ပေႃးႁဝ်းပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းမေႃႁဵတ်းမေႃႁႃ ပိူၼ်ႈသမ်ႉပႂ်ႉၵိၼ်ႁဝ်းၼႆတႄႉ ပိူၼ်ႈပွႆႇႁဝ်းၼင်ႇၵဝ်ႇ။ ပေႃးၶၢတ်ႇႁဝ်းၵေႃႈ ပိူၼ်ႈဢိုပ်းဢဝ်ၼႃႇ။ ၵူၺ်းၵႃႈႁဝ်းသမ်ႉ ၵမ်ႈၼမ်ၼႆႉ ပိူၼ်ႈၸွႆႈပိူၼ်ႈလိူဝ်ႁဝ်းၵူၺ်းၼႆ ပိူၼ်ႈၸွႆႈလုမ်းလႃးႁဝ်းၵူၺ်းၼႆ ႁဝ်းဢမ်ႇပေႃးလႆႈႁဵတ်းသင်ပၼ်ပိူၼ်ႈၼႆတႄႉၵေႃႈ ပိူၼ်ႈၶႅၼ်းသႃႇထုၸွမ်းႁဝ်းၵွၼ်ႇၼၼ်ႉၼႃႇ။ ပေႃးႁဝ်းပဵၼ်ၵူၼ်းႁႃလဵင်ႉပိူၼ်ႈ ပိူၼ်ႈမီးသုၼ်ႇလႆႈသုၼ်ႇပဵၼ် ပုၼ်ႈတႃႇႁဝ်းတႄႉၵေႃႈ ပိူၼ်ႈသေလၢႆႈ ပေႃးၶၢတ်ႇၵႂႃႇႁဝ်းၵေႃႈ ပိူၼ်ႈတေတုၵ်ႉၶလူး။ မိူၼ်ၼင်ႇ ပေႃး မေႃၶဝ်ႈၸဝ်ႈၵဝ်ႇၼႃႇ လိူဝ်ၸႂ်ၼႃႇ ၵေႃႈလႃႈ ပေႃးပိူၼ်ႈႁဵတ်းႁႃလဵင်ႉႁဝ်း ပိူၼ်ႈလုမ်းလႃးႁဝ်းဝႆႉသေႇသေႇၼႆတႄႉ ပေႃးႁဝ်းမိူဝ်းၼႆၵေႃႈ ပိူၼ်ႈၵေႃႈသၵ်းသႃႇၼၼ်ႉၼႃႇ ပေႃးလႆႈဢဝ်ၵႂၢမ်းတႄႉမၼ်းဝႃႈၵေႃႈ ႁဝ်းဝႃႈ ဢၼ်ၼႆႉႁဝ်းဝႃႈလွင်ႈတႄႉ။ ႁဝ်းမႃးဝူၼ်ႉတူၺ်းလီလီ ၵမ်းလိုၼ်းသုတ်းမႃးၼႆႉ ပေႃးႁဝ်းဢမ်ႇႁူႉၸၵ်းဢိမ်ႇၸၵ်းဝိူဝ်ႇ ပုင်ႇၵႃႈပၼ်ႇတူင်ႇ ပၼ်ႇတူင်ႇယူႇ မေႃဢိမ်ႇမေႃတိုၵ်ႉမေႃသုတ်းသေပွၵ်ႈ ၶႂ်ႈၵိူတ်ႇၶႂ်ႈတၢႆတိၵ်းတိၵ်း ပၼ်ႇတူင်ႇတိၵ်းတိၵ်းၵေႃႈ မၼ်းပူၼ်ႉလႆႈသေပွၵ်ႈဢႃႈ သၢႆၸိူၵ်ႈမၼ်းၼမ်ၼႃႇ။ သၢႆၸိူၵ်ႈမၢင်ဢၼ်ၵေႃႈ မၼ်းၶႅင်ၼႃႇ မၼ်းတတ်းၶၢတ်ႇယၢပ်ႇၼႃႇ ယိုဝ်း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 ယူႇဢႃႈ တတ်းၵိူဝ်ၵေႃႈ ဢမ်ႇမေႃၶၢတ်ႇဢႃႈ။ ပိၵ်ႉၵေႃႈပိၵ်ႉဝႆႉထႅင်ႈၼႆ ႁဵတ်းၸိူင်ႉၼႆၵေႃႈ ပၼ်ယူႇၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႇ တိုၼ်းထုပ်ႉပႅတ်ႈလႆႈၵမ်းလဵဝ်ဢႃႈ။ ႁဵတ်းၸိူင်ႉၼႆၵေႃႈ တၢႆ ဢဝ်ၵိူတ်ႇ ၵိူတ်ႇယဝ်ႉတၢႆ ၵေႃႈတေဢမ်ႇပူၼ်ႉလႆႈလွင်ႈတၢင်းတုၵ်ႉၶၼၼ်ႉၼႃႇ တေႃႇတေႃႇငၢႆႈငၢႆႈၼင်ႇၵဝ်ႇလူး။ ၽြႃးပဵၼ်ၸဝ်ႈ တေပွင်ႇမႃးၼႂ်းသႃႇသၼႃႇ တေၵိုတ်းဝႆႉ တေမႃးပွၵ်ႇၼႄသဵၼ်ႈတၢင်းႁဝ်းဝႃႈ ၸဵဝ်းဢွၵ်ႇဝႆးဝႆးလႄႈ ၸဵဝ်းၶတ်းၸႂ်ဝႆးဝႆးလႄႈ တေပူၼ်ႉဢဝ် ပုင်ႇၵႃႈယူႇ ယၢင်ႇတီႈတီႈလႃႈ ဝၢၼ်ႈၵဝ်ႇမိူင်းၵဝ်ႇၼႆႉ ဢမ်ႇၶႂ်ႈလီ ဢမ်ႇၶႂ်ႈယူႇ ဢၼ်ၶႅမ်ႉၼၼ်ႉၼႆႉ ဢၼ်တီႈမၼ်းပဵၼ် ၼိၸ်ႉၸ သၼ်ႇတိ သုၶ မတ္တထၢၼ်ႇၼၼ်ႉ မီးၽႂ်ၵေႃႈ ၶႂ်ႈႁႃလူး ၽႂ်ၶႂ်ႈလႆႈလူး။ ၵူၺ်းၵႃႈ သမ်ႉႁႃတႄႉတႄႉ သမ်ႉႁဵတ်းတႄႉတႄႉလူး မၼ်းတေလႆႈလႃႇ မၼ်းတေထိုင်လႃႇ ႁဵတ်းၵေႃႈဢမ်ႇႁဵတ်းတႄႉ ႁႃၵေႃႈဢမ်ႇႁႃတႄႉလူး သမ်ႉၶႂ်ႈလႆႈယူႇ ယွၼ်းဢဝ်ၶေႃႈတီႈတီႈတႄႉၼႆႉ မၼ်းမႃးယဝ်ႉ ႁဵတ်းဢဝ်လႄႈၼႆႉ မိူၼ်ၼင်ႇၼင်ႇၵဝ်ႇ ဢၼ်ႁဝ်းယွၼ်းၼိပ်ႉပၢၼ်ႇၼႆႉၵေႃႈ ၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ။ ၵႃႈၼႆႉ ပေႃးႁူႉဝႃႈ သဵၼ်ႈတၢင်းတီႈပိူၼ်ႈႁဵတ်းတြႃးၼႆႉ ပိူၼ်ႈႁဵတ်းတႄႉ ပိူၼ်ႈၼင်ႈတႄႉ ပိူၼ်ႈၼင်ႈၶိုၼ်း ႁဝ်းတႄႉဢမ်ႇပဵၼ်လႆႈယူႇၼႆႉ ႁဝ်းသမ်ႉယွၼ်းယူႇၼႆႉ ပေႃးၵႂႃႇဝတ်ႉၵႂႃႇဝႃး ၶႂ်ႈလႆႈမၵ်ႉလႆႈၽူဝ်ႇ မၼ်းဢမ်ႇၸႂ်ႈဝႃႈ ယူႇယူႇတေတူၵ်းမႃးၼိူဝ်ၵၢင်ႁၢဝ်ၼႆႉ မၼ်းၽူၼ်တူၵ်းမႃး ဢမ်ႇၸႂ်ႈ။ ႁဝ်းတေလႆႈယိၼ်းၶၢဝ်ႇယိၼ်းငၢဝ်းၸိူင်ႉၼႆ ပိူၼ်ႈႁဵတ်းၸိူင်ႉၼၼ်ဝႃႈ တေလႆႈမၼ်းၸဵပ်းၼႃႇ မၼ်းၶၢၼ်ၸႂ်ၼႃႇ ၼင်ႈႁိုင်ၼႃႇ ဢၼ်ၼႆႉမၼ်းပဵၼ်ၶၢဝ်ႇငၢဝ်းမၼ်းၼႆႉ။ ၵူၺ်းၵႃႈ ပေႃးႁဝ်းမႃးၵူဝ်ၵေႃႈ ပွင်ႇဝႃႈ လွင်ႈတၢင်းသူးတွင်းႁဝ်းၼႆႉ မၼ်းသူးတွင်းပီႈဢဝ်ၼၼ်ႉ မႃးတႄႉမႃးယူႇ မၼ်းပီႈ ပီႈသိုဝ်ႈၼႆႉ မၼ်းတဵမ်ထူၼ်ႈသိုဝ်ႈ ၵွပ်ႈပိူဝ်ႈႁဝ်းဢမ်ႇႁဵတ်းၼႃႇ ႁဝ်းလႆႈယိၼ်းယူႇ ပေႃးယိၼ်းယဝ်ႉ တေလႆႈႁဵတ်းဢဝ် ယူႇတီႈလႂ်ၵေႃႈ ႁဝ်းလူဝ်ႇလႆႈသွၵ်ႈႁႃဢဝ် ႁဵတ်းဢဝ် ပေႃးႁဵတ်းတႄႉတႄႉၵေႃႈ မၼ်းၵေႃႈလႆႈယူႇ ပေႃးဢမ်ႇႁဵတ်းတႄႉၵေႃႈ ၸၢင်ႈႁဵတ်းႁိုဝ် မၼ်းတေၵႂႃႇလႆႈ ၼႆႉ ပေႃးႁဝ်းၶႂ်ႈပူၼ်ႉ မၼ်းမီးယူႇ ႁဝ်းၶႂ်ႈပူၼ်ႉ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ဢဝိၸ်ႉၸႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉသေႇသေႇ ပတူၼႆႉ မၼ်းတိုၼ်းဢမ်ႇၶႂ်ႈႁဝ်းဢွၵ်ႇမိူဝ်း။ လိူဝ်သေၼၼ်ႉၼႆႉ ဢဝ်ၸိူၵ်ႈမတ်ႉႁူဝ် မတ်ႉၶေႃး မတ်ႉမိုဝ်း မတ်ႉတူဝ် မတ်ႉဝႆႉၵူႈၸိူဝ်ႉၵူႈလွင်ႈၼႃႇ ႁဝ်းပေႃးတေဢမ်ႇၸၢင်ႈမိူဝ်းၼႆႉ။ ပေႃးႁဝ်းဢမ်ႇႁူႉၸၵ်းၵႄႈလိတ်ႈ တႃႇတေၵႄႈလိတ်ႈလႆႈၼၼ်ႉ လိူဝ်သေဢၼတ်ႉတဝိၸ်ႉၸႃႇ။ ဢၼ်လႂ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၵႄႈဢဝ်တီႈၼႆႈၵေႃႈ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈၼႆႉပိူၼ်ႈ။ ထမ်းမီးႁၼ် ႁၼ်တုၵ်ႉၶၼႆႉ ထမ်းၸႂ်ႁူႉ ႁူႉတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ၼႆႉၼႃႇ ႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆၶူမ်းတႆႈ၊ ထမ်းၸႂ်ႁူႉ ႁူႉႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆၶူမ်းတႆႈၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ်၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉၸိူင်ႉၼႆ ထမ်းမီးႁၼ် ထမ်းၸႂ်ႁူႉၼႆႉ ၶၢဝ်းယၢမ်းမၼ်းၼႆႉ တေဝူၼ်ႉလႆႈမွၵ်ႈႁိုင်မွၵ်ႈၵႃႈႁိုဝ်၊ တေလႆႈယူႇႁိုင်မွၵ်ႈၵႃႈႁိုဝ် လႆႈဝူၼ်ႉ တီႈၵႄႇသုတ်းမၼ်း 2 ၸူဝ်ႈမူင်း။ ပေႃးမၼ်းတူဝ်းတွၼ်းၵႂႃႇၼႆၵေႃႈ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း 7 8 9 11 12 ၵေႃႈဝႃႈ တိၵ်းတိၵ်း ၶိုၼ်ႈတိၵ်းတိၵ်း လုၵ်ႉၶိုၼ်ႈၵႄႈၼႆႉတိၵ်းဢႃႈ။ ၵမ်းၼႆႉ ဝၼ်းၼိုင်ႈလႆႈ 2 ဝၼ်း ပေႃးမၼ်းလႆႈၶိုၼ်ႈသၢမ် မိူဝ်ႈၽုၵ်ႈၶိုၼ်ႈသီႇ မိူဝ်ႈၽုၵ်ႈၶိုၼ်ႈသီႇ မိူဝ်ႈၽုၵ်ႈၶိုၼ်ႈႁႃႈ မိူဝ်ႈၽုၵ်ႈၶိုၼ်ႈႁႃႈ မိူဝ်ႈၼိုင်ႈၶိုၼ်ႈႁူၵ်း တႄႇၵွႆႈၵွႆႈ 3 ဝၼ်း တူဝ်းၼိုင်ႈပွၵ်ႈၼႆႉ 1 ဝၼ်း 2 ဝၼ်း 3 ဝၼ်း တူဝ်းသတႆႉၵၼ်ၼႆႉ ပေႃးဢမ်ႇၸႂ်ႈၵေႃႈ ႁဵတ်းမၢၼ်ႇမၢၼ်ႇၵႂႃႇ 2-3 ဝၼ်း သမ်ႉၶိုၼ်းသိုပ်ႇတူဝ်းၵႂႃႇထႅင်ႈၼႆႉ 3 ဝၼ်းၼႆႉ 5 ဝၼ်းၼႆႉ 7 ဝၼ်းၼႆႉ 9 ဝၼ်းၼႆႉ ၸိူင်ႉၼႆ ဝၼ်းလႂ် 8 ၸူဝ်ႈမူင်း မၢၼ်ႇမၢၼ်ႇ ၼႆႉ တီႈပေႃးတီႈၶဵၼ်ဝႆႉမီးယူႇၼၼ်ႉၼႃႇ တၢင်းလိူၼ်းၶဝ်ႈၼိပ်ႉပၢၼ်ႇ ပေႃးၶႂ်ႈလႆႈမၵ်ႉလႆႈၽူဝ်ႇတႄႉတႄႉၼိုင်ႈ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇ ႁဵတ်းတၢႆႁူဝ် 7 ဝၼ်း ပေႃးဢမ်ႇထူပ်းၼႆ ဝၼ်းလႂ် 10 ၸူဝ်ႈမူင်း ႁဵတ်းတၢႆႁူဝ် 2 မူင်း ပေႃးဢမ်ႇထူပ်းၼႆ ဝၼ်းလႂ် 12 ၸူဝ်ႈမူင်း ၼၼ်ႉၼႃႇ ႁဵတ်းတၢႆႁူဝ် 3 မူင်း တိုၼ်းထူပ်းၼႆၼႃႇ။ ပေႃးဢမ်ႇလႆႈၼႆ ၼႃႈသီႇၼႃႈ တိုၼ်းလႆႈၼႆၼႃႇ တီႈၶဵၼ်ဝႆႉၼႂ်း တၢင်းလိူၼ်းၶဝ်ႈၼိပ်ႉပၢၼ်ႇၼႃႇ မီးဝႆႉတီႈၼၼ်ႈၼႃႇ။ ၽၢႆႇထႆးၵေႃႈမီး ၽၢႆႇတႆးၵေႃႈဢမ်ႇမီးဢႃႈ။ ဢၼ်ဝႃႈႁႂ်ႈယွမ်းၼႆႉ မၼ်းဢမ်ႇမီးယွမ်းၼၼ်ႉ။ ၵႂႃႇတူၺ်းဢဝ် သြႃႇသုမႃးၵေႃႉလႂ်ၵေႃႈဝႃႈ ပေႃးယွမ်းၼႆ တေလႆႈယူႇတလၢၼ်ႉ မၼ်းဢမ်ႇမီး လႆႈတူဝ်ႈလီလီ။ လွင်ႈတၢင်းႁၼ် လွင်ႈတၢင်းဝူၼ်ႉႁဝ်းၼႆႉ ႁၼ်ဝူၼ်ႉၼႆႉ ၵူၺ်းၵႃႈႁၼ်ဝူၼ်ႉၼႆႉလႄႈ သမ်ႉတူဝ်ႈၼႆႉၵေႃႈ ၽိတ်းၼင်ႇၵဝ်ႇ။ မၢင်ၵေႃႉ ထၢင်ႇၽိတ်းၼင်ႇၵဝ်ႇ။ ႁၼ်တႄႉႁၼ်ယူႇသေ ဝူၼ်ႉတႄႉဝူၼ်ႉယူႇသေ ၵူၺ်းၵႃႈသမ်ႉလိုမ်းဝႃႈ ဢၼ်တူဝ်ၸဝ်ႈၵဝ်ႇႁဵတ်းၼႆႉ ပႆႇႁဵတ်းထိုင်တီႈ ပႆႇတူဝ်ႈ ပႆႇသွင် ပႆႇသၢမ် ပႆႇသီႇ ပႆႇထိုင်သီႇ ႁႃႈ ႁူၵ်း ၸဵတ်း ပႅတ်ႇ ပႆႇထိုင် 11 12 ပုၼ်ႉၼႆႉ ၼၼ်ႉပွင်ႇဝႃႈ လွင်ႈတၢင်းႁၼ်ၼႆႉ မၼ်းပႆႇပဵၼ်ၼမ်ႉပဵၼ်တူဝ်တိူဝ်ႉ၊ လွင်ႈတၢင်းဝူၼ်ႉၼၼ်ႉၼႆႉၵေႃႈ ပႆႇပဵၼ်ၼမ်ႉပဵၼ်တူဝ်တိူဝ်ႉ။ ပေႃးဝႃႈမၼ်းတူဝ်ႈတွၼ်းယဝ်ႉၼႆ လွင်ႈတၢင်းႁၼ် လွင်ႈတၢင်းဝူၼ်ႉၼႆႉ ၸင်ႇတေငၢမ်ႇၵၼ်။ ၵိုင်ႇတၢၼ်ႇဝႃႈ ႁၼ်တႄႉဝူၼ်ႉတႄႉဢႃႈ၊ ပေႃးႁၼ်တႄႉဝူၼ်ႉတႄႉၼႆ ႁဵတ်းသင်ၼႆ မၼ်းလႆႈလႃႈ။ ႁႃတႄႉ ႁၼ်တႄႉ လႆႈတႄႉ ပဵၼ်တႄႉ၊ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉလႃႈ။ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉလႃႈ။ ႁႃတုၵ်ႉၶ ႁၼ်တုၵ်ႉၶ တတ်းႁဵတ်ႇႁႂ်ႈဢဝ်ဢၵျွင်းတုၵ်ႉၶ ထိုင်ၵႂႃႇတီႈပဵၼ်သုၶ။ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတၼႆႉၵေႃႈၸႂ်ႈ။ ႁႃသင် ႁႃတုၵ်ႉၶ၊ ႁူႉသင် ႁူႉႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ တတ်းသင် တတ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ထိုင်သင် ထိုင်ၵႂႃႇတီႈပဵၼ်ၽွၼ်းဢၵျူဝ်းသုၶ။ ပေႃးႁဵတ်းၸိူင်ႉၼႆလီလီၼႆႉ သမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ၸင်ႇတေမၢၼ်ႇတႄႉ။ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ ၸင်ႇတေဝူၼ်ႉဢၼ်မၢၼ်ႇမႅၼ်ႈတႄႉ၊ ၸင်ႇတေဝႃႈႁၼ်တုၵ်ႉၶတႄႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတတႄႉ၊ ႁၼ်ၸဵပ်းတႄႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတတႄႉ၊ ႁၼ်ဝႃႈမၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်တႄႉ၊ ဝူၼ်ႉဝႃႈမၼ်းပဵၼ်ဢၼတ်ႉတတႄႉ၊ ၵႄႈလိတ်ႈၽႃႇဝပႅတ်ႈသဵင်ႈသဵင်ႈ ဢမ်ႇၸႂ်ႈတိတ်းၸႂ်ၸပ်းၸႂ်ပႅတ်ႈၼၼ်ႉလႄႈ တူဝ်ၵေႃႈႁတ်းၸုၼ်ႉ ၸႂ်ၵေႃႈႁတ်းၸုၼ်ႉ ၸဵပ်းၵေႃႈႁတ်းၸုၼ်ႉ ၶၼ်ႇထႃႇႁႃႈပိူင်ၵေႃႈႁတ်းၸုၼ်ႉ ဢၼ်ပိူၼ်ႈၼႆႉၶႅၼ်းၵႆဢႃႈ။ ပေႃးႁတ်းထိုင်ၸုၼ်ႉတူဝ်ၸုၼ်ႉၸႂ်ၵေႃႈ လွင်ႈပိူၼ်ႈၼႆႉတိုၼ်းႁၢႆၵႂႃႇ၊ မၼ်းတိုၼ်းမႃးယူႇၸမ်လႃးလႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၵေႃႈႁႂ်ႈႁဝ်းပေႃးၽုၺ်ႇၽၵ်းတူ ဢၼ်လပ်းသိင်ႇ မႃးပီယၢဝ်းၶၢဝ်းႁိုင်ၼၼ်ႉ ႁိုဝ်ပေႃးၸႅင်ႈလႅင်း ၵႄႈတိတ်း ၸိူၵ်ႈတီႈမၼ်းၽုၵ်ႇမႃးႁိုင်ၼၼ်ႉ ႁိုဝ်ပေႃးလုတ်ႈ ႁိုဝ်ပေႃးလွတ်ႈလွတ်ႈလႅဝ်းလႅဝ်း။ မိူၼ်ၼင်ႇ ပိူၼ်ႈလဵင်ႉသတ်းတူဝ်ထိူၼ်ႇ ပိူၼ်ႈလဵင်ႉမႃႉ လဵင်ႉဝူဝ်း လဵင်ႉၵႂၢႆးဝႆႉ ၵွပ်ႈပိူဝ်ႈသင်လႃႇ ပေႃးပိူၼ်ႈမတ်ႉၸိူၵ်ႈ မၼ်းတေပၢႆႈ။ ၵွပ်ႈပိူဝ်ႈမတ်ႉဝႆႉလႄႈ မၼ်းၸၢင်ႈပၢႆႈ။ ၵွပ်ႈပိူဝ်ႈၼၼ်လႄႈ မိူၼ်ၼင်ႇႁဝ်းၼႆႉ ပဵၼ်တူဝ်လဵင်ႉပိူၼ်ႈၼၼ်ႉၼႃႇ ပဵၼ်ဝူဝ်း ပဵၼ်ၵႂၢႆး ပဵၼ်မႃႉၼၼ်ႉၼႃႇ။ ပေႃးႁဝ်းၶႂ်ႈလွတ်ႈလွတ်ႈလႅဝ်းလႅဝ်း ၶွၼ်ႇၶေႃၵေႃႈ ႁဝ်းလူဝ်ႇလႆႈႁႃလွၵ်းလၢႆး တႃႇတေၵႄႈလိတ်ႈၸိူၵ်ႈၼႆႉလႆႈ။ ပေႃးၵႄႈလိတ်ႈၸိူၵ်ႈၼႆႉလႆႈယဝ်ႉၼႆၵေႃႈ မၼ်းၵေႃႈပဵၼ်ဢိတ်ႉသရ လွတ်ႈလႅဝ်း မၼ်းဢမ်ႇမီးဢီႈသင် တႃႇတေမႃးၸႂ်ႉမႃး ဝၢင်းၶပ်ႉႁဝ်း မႃးၸီႉသင်ႇႁဝ်းလႆႈ ထၢင်ႇႁဝ်းလွတ်ႈလႅဝ်း ထၢင်ႇႁၢင်ႈလႆႈၵႂႃႇလီလီဢႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁဝ်းဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ထိုင်ၶဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽွင်ႈပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။